တီႈၼႂ်းမိူဝ်ႈဝၢၼ်ဢွၼ်ႇၼၼ်ႉ မီးဝႆႉလၢၼ်ႉၶၢႆၶူဝ်းၸၢႆးဢၢႆႈ လဵၵ်ႉလဵၵ်ႉဢွၼ်ႇဢၼ်ၼိုင်ႈ။ ၸၢႆးဢၢႆႈၵေႃႈ ၶၢႆၶူဝ်းသေ လဵင်ႉတွင်ႉသၢႆၸႂ်ၵူႈဝၼ်းဝၼ်း။ မီးၼင်ႇဝၼ်းၼိုင်ႈ ၵူၼ်းၸၢႆးၵေႃႉၼိုင်ႈ ႁွတ်ႈမႃးသေ လၢတ်ႈၼႄဝႃႈ ပီႈဢၢႆႈ ၸွႆႈထႅမ်ၶႃႈလွင်ႈၼိုင်ႈ ၸွင်ႇတေလႆႈၶႃႈႁိုဝ်။ တေလႆႈၸွႆႈထႅမ်ၸိူင်ႉႁိုဝ်ၵေႃႈ လၢတ်ႈမႃးလႄႈ။ ၶႃႈမီးၼႃႈၵၢၼ် တေၵႂႃႇဝၢၼ်ႈတၢင်းပုၼ်ႉၵမ်းၼိုင်ႈၶႃႈဢေႃႈ။ ၵူၺ်းၵႃႈ တီႈၶႃႈမီး ၶူဝ်းမီးၵႃႈၶၼ်ယႂ်ႇဢၼ်ၼိုင်ႈ။ ၶူဝ်းၼၼ်ႉ ၶႃႈတေဢဝ်ၵႂႃႇၸွမ်းဢမ်ႇလႆႈ။ မိူဝ်ႈၶႃႈပႆႇပွင်ႈမႃးၼႆႉ ပီႈဢၢႆႈႁဝ်းသိမ်းဝႆႉပၼ် ၶူဝ်းမီးၵႃႈၶၼ်ဢၼ်ၼႆႉ ၸွင်ႇတေလႆႈ။ ယုမ်ႇၸႂ်ပီႈဢၢႆႈသေ တေဢၢပ်ႈဝႆႉၶႃႈဢေႃႈ။ ယွၼ်ႉပိူဝ်ႈဝႃႈ ပီႈဢၢႆႈၵေႃႈ ၽုၺ်ႇလၢၼ်ႉၶၢႆၶူဝ်းဝႆႉမႃးႁိုင်ယဝ်ႉ။ ၵွပ်ႈပိူဝ်ႈၼၼ် ၶႃႈတေဢၢပ်ႈဝႆႉပၼ် တီႈပီႈဢၢႆႈႁဝ်းၵေႃႉလဵဝ်ၵူၺ်း။ ၶႅၼ်းတေႃႈ ပီႈဢၢႆႈႁဝ်းသိမ်းဝႆႉပၼ် ၶူဝ်းမီးၵႃႈၶၼ်ဢၼ်ၼႆႉ လီလီသေၵမ်း။ ပေႃးၼႃႈၵၢၼ်ၶႃႈယဝ်ႉ ၶႃႈတေမႃးဢဝ်ၶိုၼ်းၶူဝ်းၶႃႈဝႆးဝႆးၶႃႈဢေႃႈ။ ဢဝ်ၶူဝ်းၶႃႈဢၼ်ၼႆႉ သိမ်းဝႆႉပၼ်သေၵမ်း။ ဢေႃႈ လွင်ႈၼႆႉႁႃႉ လႆႈယူႇၼႃႈ။ ႁဝ်းတေသိမ်းဝႆႉပၼ်လီလီၵူၺ်း။ ဝႆႉၸႂ်ၵတ်းၵတ်းသေၵႂႃႇလႄႈၼႃႈ။ ပေႃးသူပွင်ႈမႃး ႁဝ်းတေဢဝ်ၶူဝ်းသူပၼ်ၶိုၼ်းၵူၺ်း။ တမ်းၸႂ်တမ်းၶေႃးသေၵႂႃႇလႄႈ။ ၶႃႈတေတူၺ်းထိုင်ပၼ်လီလီၵူၺ်း။ တေဢမ်ႇႁႂ်ႈၶူဝ်းၶွင်သူလႆႈႁၢႆသေဢၼ်။ ၶွပ်ႈၸႂ်ပီႈဢၢႆႈႁဝ်းတႄႉတႄႉယဝ်ႉ။ ၶႃႈတေယွၼ်းၵႂႃႇၵွၼ်ႇ။ ဢမ်ႇႁိုင် ၶႃႈတေပွင်ႈမႃးဢဝ်ၶိုၼ်းၵူၺ်း။ လၢတ်ႈၼင်ႇၼႆယဝ်ႉ မၼ်းၸၢႆးၵေႃႈ ၸင်ႇပႆဢွၵ်ႇယၢၼ်ၸၢႆးဢၢႆႈၵႂႃႇ။ ၽိူဝ်ႇထိုင်တီႈႁိူၼ်းၸၢႆးဢၢႆႈ ဢဝ်ၶူဝ်းဢၼ်ၼၼ်ႉ ၸႂ်ႉႁႂ်ႈမေးၼၢင်းမၼ်းသိမ်းဝႆႉပၼ်လီလီ။ ယၢမ်းၼၼ်ႉ မေးမၼ်းၸင်ႇဝႃႈ ၼႂ်းထူင်ၼႆႉ မီးဝႆႉဢီႈသင်၊ ပဵၼ်ၽႂ်ၵေႃႉပၼ်မႃး။ ႁႃးၽုၺ်ႇတူၺ်းတီႈၼႂ်းမၼ်းဢမ်ႇလီႁႃႉ။ ၼႂ်းမၼ်းမီးဢီႈသင်ၼႆ ႁႂ်ႈပေႃးလႆႈႁူႉၼၼ်ႉၼႃႇ။ ၼႆႉဢမ်ႇၸႂ်ႈၶူဝ်းၶွင်ႁႃႉ၊ မီးၵူၼ်းၸၢႆးၵေႃႉၼိုင်ႈမႃးဢၢပ်ႈဝႆႉ ႁႂ်ႈသိမ်းဝႆႉပၼ်ၼႆဝႃႈ။ ႁႃးဢမ်ႇထုၵ်ႇလီယႃႉတူၺ်းၼႂ်းမၼ်းၼႃႇ၊ သူတေမႃးလိတ်ႈတူၺ်းၼႂ်းမၼ်းဢမ်ႇလႆႈ။ ပေႃးမၼ်းပွင်ႈမႃး ႁဝ်းတေဢဝ်ဢၢပ်ႈပၼ်မၼ်းၶိုၼ်း။ မၼ်းယုမ်ႇၸႂ်ႁဝ်းလႄႈ ဢဝ်ၶူဝ်းဢၼ်ၼႆႉ ဢၢပ်ႈပၼ်ႁဝ်းဝႆႉဢိူဝ်ႈ။ ပေႃးႁဝ်းၽုၺ်ႇတူၺ်း တေပဵၼ်တၢင်းၽိတ်းႁဝ်းဢိူဝ်ႈ။ သူဢဝ်ၵႂႃႇသိမ်းဝႆႉပၼ်လီလီလႄႈၼႃႇ။ ဢိူဝ်ႈၼႃႇ မိူၼ်ၼင်ႇသူလၢတ်ႈယဝ်ႉ၊ ႁဝ်းတေဢမ်ႇၽုၺ်ႇတူၺ်းၼႂ်းမၼ်းယဝ်ႉ၊ ႁဝ်းတေသိမ်းဝႆႉပၼ်လီလီ။ ၽွင်းယၢမ်းၼၼ်ႉတႄႉ ၵူႈလွင်ႈလွင်ႈၵေႃႈ တိုၵ်ႉၶႅမ်ႉလႅပ်ႈဝႆႉယူႇ။ မီးၼင်ႇဝၼ်းၼိုင်ႈ သထေးဢၼ်ယူႇတီႈၼႂ်းမူႇဝၢၼ်ႈ မႃးသိုဝ်ႉၶူဝ်းတီႈလၢၼ်ႉၸၢႆးဢၢႆႈ။ သထေးႁဝ်း မႃးတီႈလၢၼ်ႉၶၢႆၶူဝ်းၶႃႈႁဝ်းၶႃႈၼႆႉ။ ၶဝ်ႈမႃးၶႃႈ ၶဝ်ႈမႃးၶႃႈ။ မိူဝ်ႈၼႆႉပဵၼ်ဝၼ်းလီတႄႉတႄႉယဝ်ႉ။ မီးလွင်ႈသင်လႄႈ တၢင်တူဝ်သထေးႁဝ်းၵေႃႈ လႆႈမႃးၶႃႈလႃႇ။ ၶႃႈတေလႆႈဢဝ်ဢီႈသင်ပၼ်ၶႃႈ။ ၶႃႈလႆႈသိုဝ်ႉၶူဝ်းၸိူင်ႉႁိုဝ်ၶႃႈ။ တီႈတႄႉမၼ်း တီႈလၢၼ်ႉမႂ်းၼႆႉ တေဢမ်ႇမီးဢၼ်ၵိုင်ႇဢၢပ်ႈၵၼ်တင်းၵဝ်သေပိုၼ်ၵွၼ်ႇ။ ၵူၺ်းၵႃႈ မႂ်းဢဝ်မႃးၼႄသိုဝ်ႉၶူဝ်း ဢၼ်ၵႃႈၶၼ်ယႂ်ႇသေပိူၼ်ႈၼၼ်ႉလႄႈ။ ဢေႃႈၶႃႈ သထေးႁဝ်း၊ ၶႃႈတေဢဝ်မႃးၼႄၵမ်းလဵဝ်ယဝ်ႉၶႃႈ။ ဝၢႆးသေၼၼ်ႉ ၸၢႆးဢၢႆႈၵေႃႈ ဢဝ်သိူဝ်ႈၶူဝ်းဢၼ်မီးၵႃႈၶၼ် တီႈၼႂ်းလၢၼ်ႉမၼ်းၼၼ်ႉ မႃးၼႄသထေးၼၼ်ႉသဵင်ႈသဵင်ႈ။ သထေးၵေႃႈ တူၺ်းမၼ်ႈၸိူဝ်းၼၼ်ႉသေ လၢတ်ႈၼႄၵႂႃႇဝႃႈ၊ မၼ်ႈၸိူဝ်းၼႆႉ ၶႅမ်ႉတႄႉတႄႉလူး။ မၼ်ႈၸိူဝ်းၼႆႉ ႁဵတ်းႁိုဝ်ၽႅဝ်မႃးတီႈမႂ်း။ မၼ်ႈၸိူဝ်းၼႆႉ ထုၵ်ႇလီမီးတီႈၼႂ်းဝဵင်းၵူၺ်း ဢမ်ႇၸႂ်ႈႁႃႉ။ ၶူဝ်းမီးၵႃႈၶၼ်ၸိူင်ႉၼႆ မႂ်းၶၢႆႁိုင်ယဝ်ႉႁႃႉ။ သထေးႁဝ်း၊ မၼ်ႈဢၼ်ၼႆႉ ၶႃႈမီးဝႆႉ ၸဵမ်မိူဝ်ႈပူၼ်ႉမႃး 5 ပီပၢႆၼၼ်ႉယဝ်ႉၶႃႈ။ ၼႂ်းမူႇဝၢၼ်ႈၼႆႉ ဢမ်ႇမီးၽႂ်သိုဝ်ႉလႆႈလႄႈ လႆႈသိမ်းဝႆႉၸိူင်ႉၼႆၵူၺ်း။ ၶူဝ်းဢၼ်မီးၵႃႈၶၼ်ၼႂ်းလၢၼ်ႉၶႃႈ ပဵၼ်မၼ်ႈၸိူဝ်းၼႆႉယဝ်ႉၶႃႈ။ ၵဝ်လႆႈၸႂ်မၼ်ႈၽိုၼ်ၼႆႉတႄႉတႄႉ၊ ၵႃႈပဵၼ်မၼ်ႈမီးၵႃႈၶၼ် ၶၢႆပၼ်ၵဝ်သဵင်ႈသဵင်ႈလႄႈ။ ၸၢႆးဢၢႆႈၵေႃႈ ၸူမ်းၸူမ်းသိူဝ်းသိူဝ်း မိူဝ်းဢဝ်ၶူဝ်းမီးၵႃႈၶၼ် ၶၢႆပၼ်သထေးလူင်ၵႂႃႇမူတ်းမူတ်း။ မိူဝ်ႈၽွင်းသထေးယၢင်ႈဢွၵ်ႇၵႂႃႇၼၼ်ႉ ၸၢႆးဢၢႆႈၸင်ႇလၢတ်ႈဝႃႈ၊ သထေးႁဝ်းဢမ်ႇပႆႇလႆႈပၼ် ၵႃႈသိုဝ်ႉၶူဝ်းၶႃႈသေၽိုၼ်လူး။ မႂ်းသမ်ႉထၢင်ႇၸိူင်ႉႁိုဝ်လႃႇ၊ ထၢင်ႇဝႃႈၵဝ်မႃးယွၼ်းလၢႆၶူဝ်းမႂ်းၸိူင်ႉၼၼ်ႁႃႉ။ မိူၼ်မႂ်းလၢတ်ႈမႃးၼႆႉ မိူၼ်ႁၢင်ႈၵဝ်မႃးလၵ်ႉဢဝ်ၶူဝ်းမႂ်းၵေႃႈလူဝ်ႇလူဝ်ႇ။ ၵဝ်ပဵၼ်ၽႂ်ဢၼ်ဝႃႈၼၼ်ႉ မႂ်းဢမ်ႇႁူႉႁႃႉ။ ဢၼ်ဢမ်ႇႁူႉၸၵ်းသထေးႁဝ်း ဢမ်ႇမီးၽႂ်သေၵေႃႉလူး။ မိူဝ်ႈလဵဝ်ၼႆႉ ပဵၼ်ၽူႈမၢၵ်ႈမီးလိူဝ်ပိူၼ်ႈ တီႈၼႂ်းမူႇဝၢၼ်ႈၼႆႉၵွၼ်ႇ။ ၵူၺ်းၵႃႈဝႃႈ သထေးႁဝ်းဢွၵ်ႇၵႂႃႇၸိူင်ႉၼႆလႄႈ ၶႃႈထၢင်ႇဝႃႈ သထေးႁဝ်း တေလိုမ်းပၼ်ၵႃႈမၼ်းၸိူင်ႉၼၼ်ၵူၺ်း။ ၵူဝ်လိုမ်းလႄႈ ၶႃႈလႆႈလၢတ်ႈၵႂႃႇၸိူင်ႉၼၼ်ၵူၺ်းၶႃႈ။ မိူဝ်ႈလဵဝ်တႄႉ တီႈတူဝ်ၵဝ် ဢမ်ႇပႆႇပႃးငိုၼ်းမႃးသေပျႃးလႄႈ ယွၼ်ႉၵဝ်ဢွၵ်ႇမႃးတၢင်းၼွၵ်ႈ ငွၵ်ႈႁၼ်လၢၼ်ႉၶၢႆၶူဝ်းမႂ်းလႄႈ လႆႈၶဝ်ႈမႃးသိုဝ်ႉ။ ပေႃးမီးၶူဝ်းၶွင်လီ ဝူၼ်ႉဝႃႈတေဢဝ်ၵႂႃႇၸိူင်ႉၼၼ်ၵူၺ်း။ ၵွပ်ႈဝႃႈၵဝ်လႆႈၸႂ်သိုဝ်ႉမၼ်ႈ သိုဝ်ႉၶူဝ်းၵႃႈၶၼ်ယႂ်ႇ။ တွၼ်ႈတႃႇလွင်ႈငိုၼ်းၼႆႉတႄႉ မႂ်းယႃႇပေမႆႈၸႂ်ဢီႈသင်။ မိူဝ်ႈၽုၵ်ႈၵၢင်ၼႂ် မႂ်းမႃးဢဝ်ငိုၼ်းတီႈႁိူၼ်းၵဝ်ၵူၺ်းလႄႈ။ မိူဝ်ႈၼႆႉ ၵဝ်တေဢမ်ႇမီးႁိူၼ်း မီးၵၢၼ်တၢင်းၼွၵ်ႈဢိတ်းၼိုင်ႈ။ ၵွပ်ႈပိူဝ်ႈၼၼ် မိူဝ်ႈၽုၵ်ႈၵၢင်ၼႂ် မႂ်းၸင်ႇမႃးဢဝ်ၵႃႈမၼ်းလႄႈ။ ဢေႃႈၶႃႈ သထေးႁဝ်း၊ ၼၼ်ႉၵေႃႈ ၶႅမ်ႉလႅပ်ႈယူႇၶႃႈ။ မိူဝ်ႈၽုၵ်ႈ ၶႃႈတေမႃးဢဝ်တီႈႁိူၼ်းသထေးႁဝ်းၵူၺ်း။ ၶွပ်ႈၸႂ်ယႂ်ႇၼမ်သထေးႁဝ်းတႄႉတႄႉၶႃႈဢေႃႈ။ ၵွပ်ႈဝႃႈမႃးပၼ်ႁႅင်းတီႈလၢၼ်ႉၶူဝ်းၶႃႈၸိူင်ႉၼႆ။ ဢမ်ႇႁိုင်ဢမ်ႇႁိုင် ၵႆႉမႃးပၼ်ႁႅင်းလႄႈၼႃ သထေးႁဝ်း။ လၢတ်ႈၼင်ႇၼႆယဝ်ႉ ပေႃႈလဵင်ႉသထေးၵေႃႈ ဢွၵ်ႇယၢၼ်ၸၢႆးဢၢႆႈၵႂႃႇ။ ၽိူဝ်ႇဝႃႈၸၢႆးဢၢႆႈႁွတ်ႈထိုင်ႁိူၼ်း ဢဝ်လွင်ႈၼႆႉလၢတ်ႈၼႄမေးၼၢင်းမၼ်းသဵင်ႈသဵင်ႈ။ မႄႈၼၢင်းမၼ်းၵေႃႈ ပဵၼ်ဢၼ်ၸူမ်းသိူဝ်းသေ လၢတ်ႈၼႄဝႃႈ ၼႆႉပဵၼ်လွင်ႈၵၢမ်ႇလီ တႃႇႁဝ်းတႄႉတႄႉယဝ်ႉၼေႃႈ။ မၢၼ်ႇၸိူဝ်းၼၼ်ႉ ၵႃႈၶၼ်ယႂ်ႇတႄႉ ႁဝ်းသိုဝ်ႉဝႆႉပူၼ်ႉမႃး မိူဝ်ႈ 5 ပီပၢႆယဝ်ႉ။ ႁဝ်းထၢင်ႇဝႃႈ သိုဝ်ႉသုမ်းယဝ်ႉၼႆၵွၼ်ႇဢိူဝ်ႈၼႆ။ ၵွပ်ႈပိူဝ်ႈသင်ၼႆ ၼႂ်းမိူဝ်ႈဝႃးၼႆႉ ဢမ်ႇမီးၽႂ်သိုဝ်ႉၶူဝ်းၵႃႈၶၼ်ယႂ်ႇၸိူင်ႉၼၼ်။ ၽွင်းယၢမ်းၼၼ်ႉ ႁဝ်းတိုၵ်ႉမီးဝႆႉငိုၼ်းတင်းၼမ်လႄႈ လႆႈသိုဝ်ႉၵႃႈၶၼ်ထုၵ်ႇထုၵ်ႇၵူၺ်း။ ၵူၺ်းၵႃႈ မိူဝ်ႈလဵဝ်တႄႉ ၶၼ်ၵုၼ်ႇၶိုၼ်ႈပဵၼ်ၵႃႈႁိုဝ်ယဝ်ႉ။ ၵၢမ်ႇလီတႄႉယဝ်ႉ ပေႃႈလဵင်ႉသထေးသိုဝ်ႉၵႂႃႇမူတ်းမူတ်း။ ထၢင်ႇတႄႉ မိူဝ်ႈၽုၵ်ႈ တေလႆႈငိုၼ်းမၼ်းယူႇၵႂႃႇၼေႃႈ။ လႆႈၵႂႃႇသူၵေႃႈ သူဢမ်ႇႁူႉၸၵ်းသထေးလူင်ၼႆႉၵေႃႈဢမ်ႇၸႂ်ႈ။ ၼႂ်းဝၢၼ်ႈၼႆႉ မၼ်းမၢၵ်ႈမီးလိူဝ်သေပိူၼ်ႈ။ မၼ်းတေလႅၼ်ႁဝ်း ယွၼ်ႉပိူဝ်ႈဢီႈသင်။ သထေးလူင်မႃးသိုဝ်ႉတီႈလၢၼ်ႉႁဝ်းၵူၺ်းၵေႃႈ လီဢဝ်ၵုင်ႇမုၼ်ၸွမ်းတႄႉတႄႉယဝ်ႉ။ မၼ်းဢမ်ႇပၼ်ငိုၼ်း တေႁဵတ်းႁိုဝ်ပဵၼ်လႆႈ။ လွင်ႈငိုၼ်းၼၼ်ႉတႄႉ သူယႃႇပေမႆႈၸႂ်။ မိူဝ်ႈၽုၵ်ႈၵၢင်ၼႂ် ႁဝ်းတေၵေႃႉၵႂႃႇဢဝ်ငိုၼ်းတီႈႁိူၼ်းသထေးၵူၺ်း။ ၽိူဝ်ႇထိုင်ၵၢင်ၼႂ်မႃး ၸၢႆးဢၢႆႈၵေႃႈ ၵႂႃႇတီႈႁိူၼ်းသထေး။ ၵူၼ်းၸႂ်ႉၵေႃႉၼိုင်ႈ ၸင်ႇႁၢမ်ႈသီးၸၢႆးဢၢႆႈဝႆႉၵမ်းလဵဝ်။ ပီႈဢၢႆႈ ပၼ်ၶႃႈၶဝ်ႈၵႂႃႇတီႈၼႂ်းႁိူၼ်းဢိတ်းၼိုင်ႈ။ တၢင်တူဝ်သထေးႁဝ်းၵေႃႈ ႁွင်ႉၶႃႈဝႆႉ။ မိူဝ်ႈၼႆႉ သထေးဢမ်ႇမီးတီႈႁိူၼ်း၊ မိူဝ်ႈၽုၵ်ႈၸင်ႇၵွႆႈမႃးလႄႈ။ ၵူၺ်းၵႃႈဝႃႈ မိူဝ်ႈဝႃး သထေးၵႂႃႇတၢင်းၼွၵ်ႈယဝ်ႉလူး။ သထေးလၢတ်ႈဝႃႈ တေႁွတ်ႈၵၢင်ၼႂ်ၼႆႉၼႆဝႃႈ။ မၼ်းၵေႃႈ ႁွင်ႉၶႃႈမႃးတီႈႁိူၼ်းမၼ်းၵူၺ်းၼင်ႇၵဝ်ႇ။ ၵဝ်လၢတ်ႈၼႄမႂ်းလီလီ မႂ်းဢမ်ႇပွင်ႇၸႂ်ႁႃႉ။ သထေးႁဝ်းဢမ်ႇယူႇတီႈႁိူၼ်းလင်ၼႆႉၼႆၵေႃႈ မိူဝ်ႈၽုၵ်ႈၸင်ႇမႃးၶိုၼ်းလႄႈ။ ဢွၵ်ႇၵႂႃႇလႆႈယဝ်ႉ။ ဢေႃႈ ဢေႃႈၶႃႈ။ ပဵၼ်သင်လၢတ်ႈသဵင်လင်ပဵၼ်ဢၼ်ၼႆႉ။ လႆႈယူႇ မိူဝ်ႈၽုၵ်ႈၶႃႈၸင်ႇၵွႆႈၶိုၼ်းမႃး။ လၢတ်ႈၼင်ႇၼႆယဝ်ႉ ၸၢႆးဢၢႆႈၵေႃႈ ပွၵ်ႈမႃးၶိုၼ်းတီႈႁိူၼ်း။ ထႅင်ႈၼင်ႇဝၼ်းၼိုင်ႈ ၸၢႆးဢၢႆႈၵႂႃႇတီႈႁိူၼ်းသထေးထႅင်ႈ။ ၵူၼ်းပႂ်ႉၵေႃႉၼၼ်ႉၼင်ႇၵဝ်ႇ ၶိုၼ်းသိုပ်ႇႁၢမ်ႈသီးၸၢႆးဢၢႆႈထႅင်ႈ။ ပီႈဢၢႆႈ ပၼ်ၶႃႈၶဝ်ႈၵႂႃႇတၢင်းၼႂ်းဢိတ်းၼိုင်ႈ။ ၶႃႈၶႂ်ႈထူပ်းတင်းသထေးလူင်ၶႃႈဢေႃႈ။ ၶႃႈတေမႃးဢဝ်ငိုၼ်းၵႃႈမၼ်းၼၼ်ႉဢေႃႈ။ မိူဝ်ႈၼႆႉၵေႃႈ သထေးႁဝ်းဢမ်ႇမီးတီႈႁိူၼ်း၊ မိူဝ်ႈၽုၵ်ႈၸင်ႇၵွႆႈမႃးၶိုၼ်းလႄႈ။ မိူဝ်ႈဝႃးသူဝႃႈ မိူဝ်ႈၼႆႉႁႂ်ႈၶႃႈမႃးၼႆ ဢမ်ႇၸႂ်ႈႁႃႉ။ သထေးၵႂႃႇတီႈလႂ် လၢတ်ႈၼႄၶႃႈဢမ်ႇလႆႈႁႃႉ။ မၼ်းတေပွၵ်ႈမႃးၶိုၼ်းၶၢဝ်းလႂ်။ သထေးၼႆႉ ယႃႇပေဝႃႈမႂ်းလႃႈ၊ တေႃႈၼင်ႇႁဝ်း မၼ်းယင်းဢမ်ႇလၢတ်ႈသင်ဝႆႉ။ တေၵႂႃႇလႂ် တေပွၵ်ႈမႃးၶၢဝ်းလႂ်ၼႆ ႁဝ်းၵေႃႈဢမ်ႇႁူႉ။ ပေႃးသထေးပွၵ်ႈမႃး ၸင်ႇမႃးထူပ်းမၼ်းဢဝ်လႄႈ။ မိူဝ်ႈလဵဝ်တႄႉ မႂ်းပွၵ်ႈၵႂႃႇလႆႈယဝ်ႉ။ ႁဵတ်းၼၼ်သေ ၸၢႆးဢၢႆႈၵေႃႈ လႆႈပွၵ်ႈမႃးၶိုၼ်းမိူၼ်ၵဝ်ႇ။ ၸၢႆးဢၢႆႈၵေႃႈ ၵႂႃႇႁႃသထေးၵူႈဝၼ်းဝၼ်း။ ၵူၼ်းပႂ်ႉႁိူၼ်းသထေးၵေႃႈ ႁႂ်ႈၸၢႆးဢၢႆႈပွၵ်ႈမႃးၶိုၼ်းမိူၼ်ၵဝ်ႇတိၵ်းတိၵ်း။ ႁဵတ်းၼႆသေ ႁိုင်ၵႂႃႇထႅင်ႈ 2 ဝူင်ႈ ၸၢႆးဢၢႆႈၵေႃႈ ၸႂ်လမ်သေ လၢတ်ႈတီႈၵူၼ်းပႂ်ႉႁိူၼ်းသထေးၵႂႃႇဝႃႈ သူတေလၢတ်ႈၸိူင်ႉၼႆ ၵူႈဝၼ်းဝၼ်းႁႃႉ။ သထေးၵႂႃႇလႂ် တေပွၵ်ႈမႃးၶၢဝ်းလႂ်ၼႆ ပဵၼ်သင်လႄႈ ဢမ်ႇလၢတ်ႈၼႄၵဝ်လွင်ႈတႄႉမၼ်းလႆႈ။ ပေႃးလၢတ်ႈၼႄ ၶႃႈၵေႃႈ တေဢမ်ႇလႆႈမႃးသုမ်းၶၢဝ်းယၢမ်းၸွမ်း ၵူႈဝၼ်းဝၼ်းၸိူင်ႉၼႆထႅင်ႈ။ မိူဝ်ႈၼႆႉတႄႉ လူဝ်ႇလႆႈလၢတ်ႈမႂ်းသေလွင်ႈလွင်ႈယဝ်ႉ။ ပေႃးဢမ်ႇပႆႇလႆႈငိုၼ်း ၶႃႈတေဢမ်ႇဢွၵ်ႇၵႂႃႇတၢင်းလႂ်၊ တေယူႇဝႆႉတီႈႁိမ်းၼႆႉၵူၺ်း။ ၵဝ်ၶႂ်ႈလႆႈၶိုၼ်းငိုၼ်းၵႃႈမၼ်းၵဝ်ၵူၺ်း။ ႁွင်ႉသထေးလူင်ဢွၵ်ႇမႃးၵမ်းလဵဝ်လႄႈ။ ဢၢႆႈၼႆႉ ယိင်ႈဝႃႈယိင်ႈတိုဝ်ႉလူး၊ ၸွင်ႇမႂ်းႁူႉၸၼ်ႉထၢၼ်ႈမႂ်းႁိုဝ်။ မႂ်းလၢတ်ႈၶိူဝ်းၽႂ်ဢၼ်ဝႃႈၼၼ်ႉ မႂ်းႁူႉလီလီယူႇ ဢမ်ႇၸႂ်ႈႁႃႉ။ တၢင်ႇပွၵ်ႈ ပေႃးမႂ်းလၢတ်ႈလွင်ႈသထေးႁဝ်းထႅင်ႈ ၵဝ်တေပေႃႉၶႃပေႃႉမိုဝ်းမႂ်းႁၵ်းပႅတ်ႈသဵင်ႈသဵင်ႈ။ ယႃႇပေႁႂ်ႈမိူဝ်းႁိူၼ်းလႆႈ ပွင်ႇၸႂ်ယူႇ ဢမ်ႇၸႂ်ႈႁႃႉ။ လူဝ်ႇႁူႉၸၼ်ႉထၢၼ်ႈၽႂ်ၸၼ်ႉထၢၼ်ႈမၼ်းဢိတ်းၼိုင်ႈၵႂႃႇ။ ဢၢႆၵူၼ်းယွၼ်း မႃးႁႃယွၼ်းၵိၼ်တီႈႁိူၼ်းၼႆႉၵူႈဝၼ်း။ ၵူၼ်းဢမ်ႇမီးၼႃႈတၢင်းဢၢႆမိူၼ်မႂ်းၼႆႉ ၵဝ်ဢမ်ႇတွၼ်ႉယၢမ်ႈႁၼ်သေပွၵ်ႈ။ ဢွၵ်ႇၵႂႃႇတီႈၼႂ်းဝၢင်းႁိူၼ်းၼႆႉဝႆးဝႆး။ သင်သထေးပႆႇမႃး မႂ်းယႃႇပေမႃးယဵပ်ႇတီႈၼႆႈထႅင်ႈ။ ၸၢႆးဢၢႆႈၵေႃႈ ဢမ်ႇၸၢင်ႈႁဵတ်းႁိုဝ် ၵႃႈလႆႈပွၵ်ႈၶိုၼ်းတီႈႁိူၼ်း။ ၽိူဝ်ႇႁွတ်ႈၶိုၼ်းတီႈႁိူၼ်း ၼၢင်းမေးမၼ်းထၢမ်ဝႃႈ သူပဵၼ်ဢီႈသင်မႃးလႃႇၼႆ။ မိူဝ်ႈၼႆႉၵေႃႈ ဢမ်ႇလႆႈငိုၼ်းမႃးထႅင်ႈယဝ်ႉႁႃႉ။ ႁဝ်းၵႂႃႇႁႃသထေးၵူႈဝၼ်းဝၼ်း ႁိုင်ၵႂႃႇ 2 ဝူင်ႈယဝ်ႉ။ ၵူၺ်းၵႃႈဝႃႈ ၵူၼ်းပႂ်ႉႁိူၼ်းသထေး ႁိုဝ်ႁဝ်းမႃးၶိုၼ်းၵူႈဝၼ်း ပဵၼ်ဢီႈသင်ၵေႃႈ ႁဝ်းဢမ်ႇႁူႉ။ ၸွင်ႇၶဝ်ၶႂ်ႈပၼ်ငိုၼ်းႁဝ်းၶိုၼ်းၵေႃႈ ဢမ်ႇႁူႉ။ ဢမ်ႇပၼ်ငိုၼ်းႁဝ်း တေႁဵတ်းႁိုဝ်လႆႈလႃႇ။ မၼ်းၸိူဝ်းၼႆႉ ႁႃးလႆႈၶတ်းၸႂ်သေ သိုဝ်ႉဝႆႉလူး။ ႁဝ်းလႆႈလၢႆမႃးၵေႃႈ ဢမ်ႇၸႂ်ႈ၊ ႁဝ်းတေပၼ်ၶဝ်လၢႆလၢႆ။ ၸွင်ႇႁဝ်းလႆႈမႃးလၢႆလၢႆၵေႃႈ ဢမ်ႇၸႂ်ႈ။ ဢၼ်သူလၢတ်ႈမႃးၼႆႉၵေႃႈ မႅၼ်ႈယဝ်ႉ။ မၼ်းၸိူဝ်းၼၼ်ႉ ႁဝ်းလႆႈမႃးလၢႆလၢႆၵေႃႈ ဢမ်ႇၸႂ်ႈ။ ႁႃးလႆႈၶတ်းၸႂ်သႂ်ႇႁႅင်းသေ သိုဝ်ႉဝႆႉ။ ႁဝ်းတေပၼ်သုမ်းၵႂႃႇၸိူင်ႉၼၼ်တႄႉ ဢမ်ႇပဵၼ်။ ၶႂ်ႈပဵၼ်သင်ပဵၼ် လူဝ်ႇယွၼ်းႁႂ်ႈလႆႈလႆႈ သူၶႂ်ႈႁူႉ။ ဢမ်ႇၸႂ်ႈမဵဝ်းပိူၼ်ႈလူး၊ သိုဝ်ႉယဝ်ႉ ဢမ်ႇၶႂ်ႈပၼ်ၵႃႈမၼ်းႁႂ်ႈ။ ၵႃႈဢမ်ႇပႆႇလႆႈငိုၼ်း ႁဝ်းတေဢမ်ႇယွမ်းသုမ်း လူဝ်ႇလႆႈယွၼ်းတိၵ်းတိၵ်း။ တေလႆႈၵႂႃႇထႅင်ႈလၢႆဝၼ်းၵေႃႈယဝ်ႉ ႁဝ်းတိုၼ်းတေၵႂႃႇၵူႈဝၼ်းဝၼ်း။ ထႅင်ႈၼင်ႇဝၼ်းၼိုင်ႈ ၸၢႆးဢၢႆႈၵေႃႈ ၶိုၼ်းၵႂႃႇတီႈႁိူၼ်းသထေး။ ၵူၼ်းပႂ်ႉႁိူၼ်းသထေးၵေႃႈ ၸႃႉလႃႇပၼ်မၼ်းၸၢႆးသေ ႁိုပ်ႈမၼ်းၸၢႆးပွၵ်ႈၶိုၼ်း။ ၽွင်းယၢမ်းၼၼ်ႉ မီးၶႃႈၸႂ်ႉၼႂ်းႁိူၼ်းၵေႃႉၼိုင်ႈ လႆႈႁၼ်ၸၢႆးဢၢႆႈသေ ၸင်ႇတေပႆမႃးႁိမ်းၸၢႆးဢၢႆႈဝႆးဝႆး။ ထွမ်ႇဝႆႉလီလီၼႃလၢၼ်၊ ၸိုဝ်ႈၵဝ်ႁွင်ႉလုင်းဢိူဝ်ႈဢိူဝ်ႈ။ လုင်းႁဵတ်းၵၢၼ်တီႈႁိူၼ်းလင်ၼႆႉ ႁိုင်ၼႃႇယဝ်ႉ။ လုင်းႁူႉလွင်ႈသထေးလႄႈ ၵူၼ်းၸႂ်ႉမၼ်းလီလီ။ လၢၼ်ထွမ်ႇၵႂၢမ်းလုင်းဝႆႉလီလီ၊ ယႃႇပေမႃးတီႈႁိူၼ်းလင်ၼႆႉထႅင်ႈ။ မႂ်းတေလႆႈဢီႈသင်ၵေႃႈ ဢမ်ႇၸႂ်ႈ။ လုင်းႁူႉၸၵ်းသထေးၵေႃႉၼႆႉလီလီယူႇ။ မၼ်းလႅၼ်ၵိၼ်လၢၼ်ၸၢႆးၵဝ်ၵူၺ်း။ သထေးၼႆႉမီးဝႆႉ တီႈႁိူၼ်းလင်ၼႆႉၵူၺ်း။ သထေးသင်ႇဝႆႉဝႃႈ သင်ႁၼ်ၼႃႈလၢၼ် ႁႂ်ႈႁိုပ်ႈဢွၵ်ႇၵႂႃႇဝႆးဝႆးၼႆဢေႃႈ။ လၢၼ်တေလႆႈဢီႈသင်ၵေႃႈဢမ်ႇၸႂ်ႈ။ လၢၼ်တေမႃးၵူႈဝၼ်းၵေႃႈ သုမ်းၶၢဝ်းယၢမ်းလၢၼ်ၵူၺ်း။ ယႃႇပေမႃးယဝ်ႉၼႃလၢၼ်။ လႆႈငိၼ်းၼင်ႇၼႆယဝ်ႉ ၸၢႆးဢၢႆႈၵေႃႈ ပဵၼ်ဢၼ်ၸႂ်လမ်ႁႅင်းသေ လၢတ်ႈၼႄၵႂႃႇဝႃႈ ႁႃး တေႁဵတ်းႁိုဝ်လႆႈၶႃႈလႃႇလုင်း။ မိူဝ်ႈမႃးတီႈလၢၼ်ႉၶူဝ်းၶႃႈတႄႉ ႁဵတ်းၵႅင်ႈမီးႁိၵ်ႈမီးႁၢၼ်ႇ ပၢႆမႃးသိုဝ်ႉဢဝ်မၢၼ်ႈၶႃႈ ဢၼ်မီးၵႃႈၶၼ်ယႂ်ႇလၢႆလၢႆ။ မၢၼ်ႈဢၼ်သထေးသိုဝ်ႉမႃးၼၼ်ႉ ပဵၼ်မၢၼ်ႈဢၼ်ၵႃႈၶၼ်ယႂ်ႇသေပိူၼ်ႈတီႈၼႂ်းလၢၼ်ႉၶႃႈ။ ၶႃႈလႆႈယၢပ်ႇယၢပ်ႇၽိုတ်ႇၽိုတ်ႇသေ ၽုၺ်ႇဝႆႉလၢၼ်ႉၶူဝ်းၼႆႉ။ ၶႃႈတေပွႆႇသုမ်းၵႂႃႇလၢႆလၢႆၸိူင်ႉၼႆတႄႉ ဢမ်ႇလႆႈၶႃႈလူးလုင်း။ ၶႂ်ႈပဵၼ်သင်ပဵၼ် ၶႃႈတေယွၼ်းၶိုၼ်းငိုၼ်းၵႃႈမၢၼ်ႈၶႃႈႁႂ်ႈလႆႈလႆႈ။ မၼ်းဝႃႈမၼ်းပဵၼ်သထေးၼႆလူး မီးငိုၼ်းၼမ်ပဵၼ်ဢၼ်ၼႆႉ ဢမ်ႇပၼ်လႆႈၵႃႈမၢၼ်ႈပိူၼ်ႈ တေၸၢင်ႈၵႂႃႇပွင်ႇဢီႈသင်ယဝ်ႉ။ ၶႃႈတေဢမ်ႇယွမ်းၶႃႈၼႃ။ ထွမ်ႇၵႂၢမ်းလုင်းလၢတ်ႈလႄႈၼႃလၢၼ်။ လၢၼ်ၵဝ်ဢွၵ်ႇတေႃးသၵေႃႈ တေဢမ်ႇပဵၼ်သင်မႃး။ ႁဝ်းတေၵႂႃႇၼိူင်းၵၼ်တင်းၶဝ်ၼႆႉ ဢမ်ႇလႆႈလူးလၢၼ်။ လုင်းထၢင်ႇတႄႉ လၢၼ်ၶႂ်ႈႁဵတ်းဢီႈသင်ႁဵတ်း သထေးတေဢမ်ႇပၼ်ငိုၼ်းလၢၼ်လႆႈသေဢိတ်း။ ယဝ်ႉၵေႃႈ လၢၼ်ဢမ်ႇပႆႇႁူႉလွင်ႈၶဝ်။ ပေႃးလၢၼ်ၵဝ်ၵႆႉၵႆႉမႃးၵူႈဝၼ်းၵေႃႈ တေသုမ်းၶၢဝ်းယၢမ်း တေသုမ်းပႃးၵၢၼ်ႁႃလဵင်ႉတွင်ႉလၢၼ်ၵဝ်ဢေႃႈ။ ၶဝ်ၼႆႉတိုၼ်းႁဵတ်းပဵၼ်လႆႈၵူႈလွင်ႈလွင်ႈ။ လုင်းလၢတ်ႈပုၼ်ႈတႃႇလၢၼ်တႄႉလီၵူၺ်း။ ဢွၵ်ႇၵႂႃႇတီႈၼႆႈလႄႈၼႃလၢၼ် ယႃႇပေပွၵ်ႈမႃးၶိုၼ်းတီႈၼႆႈထႅင်ႈ။ လုင်းၵေႃႉၼၼ်ႉ သပ်းလႅင်းလၢတ်ႈၼႄၸၢႆးဢၢႆႈၵူႈလွင်ႈလွင်ႈလႄႈ ၸၢႆးဢၢႆႈၵေႃႈပွၵ်ႈမႃးၶိုၼ်းတီႈႁိူၼ်း။ ၶႃသွင်ပူႇယႃႈၽူဝ်မေးၵေႃႈ ၼင်ႈသေတဵတ်ႇယဵၼ်ဝႆႉယူႇ။ ႁဵတ်းၼႆသေ ပူၼ်ႉၵႂႃႇထႅင်ႈလၢႆဝၼ်း။ မီးၼင်ႇဝၼ်းၼိုင်ႈ ၸၢႆးဢၢႆႈၵေႃႈ လႆႈထူပ်းႁၼ်သထေးတီႈၵၢင်တၢင်းတီႈၼိုင်ႈ။ ၸၢႆးဢၢႆႈလႆႈႁၼ်သထေးယဝ်ႉ လၢတ်ႈတီႈသထေးၵႂႃႇဝႃႈ သထေးႁဝ်းတွင်းၶႃႈလႆႈယူႇဢမ်ႇၸႂ်ႈႁႃႉ။ ၶႃႈပဵၼ်ၵူၼ်းၶၢႆၶူဝ်းၼၼ်ႉၶႃႈဢေႃႈ။ ဝၼ်းၼၼ်ႉ သထေးႁဝ်းမႃးဢဝ်ၶူဝ်းမၢၼ်ႈၵႂႃႇတီႈလၢၼ်ႉၶႃႈ။ မႂ်းပဵၼ်ၽႂ်။ ၵဝ်တိုၵ်ႉယၢမ်ႈႁၼ်ၼႃႈမႂ်းပွင်ႇတၢင်းသုတ်းၵူၺ်း။ ယႃႇလၢတ်ႈၸိူင်ႉၼၼ်ၶႃႈၼႃ။ သထေးႁဝ်းဢမ်ႇတွင်းလႆႈၶႃႈတႄႉတႄႉႁႃႉ။ ပူၼ်ႉမႃး 2 လိူၼ်ၼၼ်ႉ သထေးႁဝ်းမႃးတီႈလၢၼ်ႉၶႃႈဢမ်ႇၸႂ်ႈႁိုဝ်။ ၽွင်းယၢမ်းၼၼ်ႉ သထေးႁဝ်းမႃးသိုဝ်ႉမၢၼ်ႈဢၼ်ၵႃႈၶၼ်ယႂ်ႇတီႈလၢၼ်ႉၶႃႈသေ လၢတ်ႈဝႃႈ မိူဝ်ႈၽုၵ်ႈႁႂ်ႈမိူဝ်းဢဝ်ၶိုၼ်းငိုၼ်းတီႈႁိူၼ်းၼႆဢမ်ႇၸႂ်ႈႁႃႉ။ ၶႃႈၵႂႃႇတီႈႁိူၼ်းသထေးႁဝ်းပဵၼ်လၢႆဝၼ်းယဝ်ႉၸွင်ႇႁူႉ။ ဢူၺ်းၵႃႈဝႃႈ သထေးႁဝ်းဢမ်ႇယူႇႁိူၼ်းသေဝၼ်း။ မိူဝ်ႈၼႆႉ ဢမ်ႇသၢင်ႇထုၵ်ႇသေ လႆႈမႃးထူပ်းႁၼ်သထေးႁဝ်း။ ၶႃႈလႆႈပႂ်ႉသထေးႁဝ်းမႃးႁိုင်ၼႃႇယဝ်ႉ။ မိူဝ်ႈလဵဝ်ပၼ်ငိုၼ်းၶႃႈႁဝ်းလႆႈယဝ်ႉဢမ်ႇၸႂ်ႈႁႃႉ။ ငိုၼ်းၸိူဝ်းၼၼ်ႉ ၶႃႈလႆႈႁႃဝႆႉယၢပ်ႇယၢပ်ႇၽိုတ်ႇၽိုတ်ႇ။ ၶႅၼ်းတေႃႈပၼ်ၶိုၼ်းငိုၼ်းၶႃႈသေၵမ်း။ ၼႄႈ မႂ်းပဵၼ်ၽႂ်လႃႇၼႆႉ။ မႃးလၢတ်ႈသင်ယူႇတီႈႁိမ်းၼႆႉ။ ၵဝ်ဢမ်ႇႁူႉၸၵ်းမႂ်း။ ငိုၼ်းဢီႈသင်။ သထေးမိူၼ်ၵဝ်တေၵႂႃႇသိုဝ်ႉလၢၼ်ႉၶူဝ်းဢွၼ်ႇဢွၼ်ႇမႂ်းႁဵတ်းသင်။ ၸၼ်ႉထၢၼ်ႈႁႃးၵေႃႈမိူၼ်ၵၼ်လူး။ ၼႂ်းၵႄႈၵၢင်ႁၢၼ်းၼႆႉ ပိူင်ႈၵၼ်ၽႃႉလႄႈတင်းလိၼ်ၵွၼ်ႇ။ မႂ်းထၢင်ႇဝႃႈ ၵဝ်တေၵႂႃႇသိုဝ်ႉၶူဝ်းတီႈလၢၼ်ႉမႂ်းၼုင်ႈၼႆႁႃႉ။ ဢမ်ႇပဵၼ်လႆႈလူး။ ပၢႆတိၼ်ၵဝ်ၵူၺ်းၵေႃႈ တေဢမ်ႇဝၢႆႇၵႂႃႇတၢင်းလၢၼ်ႉဢွၼ်ႇမႂ်း။ ႁၼ်ၽူႈမၢၵ်ႈမီးယဝ်ႉ ႁဵတ်းၵႅင်ႈမႃးႁႃယွၼ်းငိုၼ်း။ ၵဝ်ႁူႉၸၵ်းၵူၼ်းၸိူင်ႉၼင်ႇမႂ်းၼႆႉလီလီယူႇ။ လႄႇႁႃယွၵ်ႇလႅၼ်ၵိၼ်ပိူၼ်ႈၵူၺ်း။ ၵူၺ်းၵႃႈဝႃႈ ၵဝ်တႄႉဢမ်ႇပႃးၵူၼ်းဢၼ်မႂ်းတေယွၵ်ႇလႅၼ်ၵိၼ်လႆႈငၢႆႈငၢႆႈ။ ပၢႆႈ ပၢႆႈပၼ်တၢင်းၵဝ်ဝႆးဝႆး။ ၶႃႈလၢတ်ႈလွင်ႈမၼ်းဢီႈသင်ၼႆ သထေးႁဝ်းၵေႃႈတေႁူႉလီလီယူႇ။ သထေးႁဝ်းႁဵတ်းၵႅင်ႈႁဵတ်းဢမ်ႇၸႂ်ႈႁႃႉ။ သထေးႁဝ်းဢမ်ႇၶႂ်ႈပၼ်ၵႃႈမၼ်းၶႃႈလႄႈ မႃးႁဵတ်းၵႅင်ႈယူႇၸိူင်ႉၼႆ။ သထေးႁဝ်းဢမ်ႇမီးၼႃႈတၢင်းဢၢႆသေဢိတ်း မႃးႁႃယွၵ်ႇလႅၼ်ၵိၼ်ငိုၼ်းၵူၼ်းၽၢၼ်ၸိူင်ႉၼင်ႇၶႃႈ။ လၢတ်ႈဝႃႈတူဝ်ၵဝ်ႇပဵၼ်သထေး ဢမ်ႇမီးလွင်ႈၼပ်ႉယမ်ၼိူဝ်ပိူၼ်ႈသေဢိတ်း။ ပေႃးသထေးႁဝ်းမေႃၼပ်ႉယမ်ပိူၼ်ႈၵွၼ်ႇ ပိူၼ်ႈၸင်ႇတေမေႃၼပ်ႉယမ်သထေးႁဝ်းၶိုၼ်း။ သင်ဢမ်ႇၼၼ် တေထုၵ်ႇၵူၼ်းဢၼ်မီးဢႃႇၼႃႇလိူဝ်သထေးႁဝ်း ပၼ်တၢမ်ႇတၢင်းၽိတ်းၶိုၼ်းဢေႃႈ။ တွင်းဝႆႉလႄႈၼႃ။ မႂ်းမီးတၢင်းႁတ်းႁၢၼ်တႄႉတႄႉလူးဢၢႆႈ။ မႂ်းႁတ်းမႃးလၢတ်ႈတီႈၵဝ်ၸိူင်ႉၼႆၵွၼ်ႇ။ ၵဝ်ၵမ်းၼိုင်ႈ မႂ်းၵမ်းၼိုင်ႈသေ သထေးလႄႈၸၢႆးဢၢႆႈ ပႃးတိၼ်ပႃးမိုဝ်းမႃး။ ၸၢႆးဢၢႆႈၵေႃႈဢမ်ႇယွမ်း သထေးၵေႃႈဢမ်ႇလိုဝ်ႈ ထုပ်ႉထုပ်ႉတွႆႇတွႆႇၵၼ်။ ၵမ်းၼိုင်ႈ ၵူၼ်းသထေးသွင်ၵေႃႉႁွတ်ႈမႃးသေ ထႃႉလႃႇပၼ်ၸၢႆးဢၢႆႈယဝ်ႉ ၽိုပ်ႈမၼ်းၸၢႆးပွၵ်ႈမိူဝ်းၶိုၼ်းဝႆးဝႆး။ ၽိူဝ်ႇႁွတ်ႈထိုင်ႁိူၼ်း ၼၢင်းမေးမၼ်းၸင်ႇလၢတ်ႈဝႃႈ ပဵၼ်သင်လႄႈ သူၵႂႃႇၽိတ်းၵၼ်တင်းသထေး။ ၶဝ်ဢမ်ႇၶႂ်ႈပၼ်ၼႆၵေႃႈ တိူင်းမၼ်းလႄႈ။ ႁၼ်ထိုင်ၼႃႈႁဝ်းသေ ယႃႇပေႁဵတ်းထႅင်ႈ။ ပေႃးတေမႃးၼိူင်းၵၼ်တင်းသၢႆၸႂ်သူ မၼ်းၸိူဝ်းၼၼ်ႉ ဢမ်ႇမီးၵႃႈၶၼ်သင်ၵႃႈႁိုဝ်ၼင်ႇၵဝ်ႇ။ သင်ဝႃႈမိူဝ်ႈၼႆႉ သူပဵၼ်ၵႂႃႇသေလွင်ႈလွင်ႈ ႁဝ်းတေလႆႈႁဵတ်းၸိူင်ႉႁိုဝ်။ လိုမ်းပႅတ်ႈလႆႈယဝ်ႉၼႃ။ ယႃႇပေၵႂႃႇယွၼ်းငိုၼ်းတီႈသထေးၼၼ်ႉယဝ်ႉ။ တၢင်ႇပွၵ်ႈ ယႃႇပေဝူၼ်ႉၵႂႃႇယွၼ်းထႅင်ႈလႃးလႃး။ မၼ်းႁဵတ်းလွင်ႈဢမ်ႇလီဝႆႉၵေႃႈ ဝၼ်းၼိုင်ႈတေႁွတ်ႈထိုင်တူဝ်မၼ်းၶိုၼ်းဢမ်ႇႁၢင်ႉ။ လွင်ႈဢမ်ႇလီဢၼ်မၼ်းႁဵတ်းဝႆႉၼၼ်ႉ တေၸွမ်းလင်မၼ်းတႃႇသေႇၵူၺ်း။ ႁဵတ်းၼႆ ပူၼ်ႉၵႂႃႇထႅင်ႈ 2 ဝၼ်း မီးၵူၼ်းၵေႃႉၼိုင်ႈ မႃးတီႈႁိူၼ်းၸၢႆးဢၢႆႈသေ လၢတ်ႈဝႃႈ ၼႄႈ ၸၢႆးဢၢႆႈ ပူႇၵၢင်ႉႁွင်ႉမႂ်းၵႂႃႇထူပ်းဝႃႈ။ ၸွမ်းၵဝ်မႃးၵမ်းလဵဝ်လႄႈ။ ပူႇၵၢင်ႉသမ်ႉႁွင်ႉၶႃႈၵႂႃႇထူပ်းႁဵတ်းသင်။ မီးလွင်ႈသင်ၵေႃႈဢမ်ႇႁူႉ။ ၼၼ်ႉတႄႉ ၵဝ်ၵေႃႈဢမ်ႇႁူႉ။ ၵူၺ်းၵႃႈဝႃႈ မၼ်းၸႂ်ႉၵဝ်မႃးႁွင်ႉမႂ်းဝႆးဝႆး။ မႂ်းတေလႆႈၸွမ်းၵဝ်ၵႂႃႇၵမ်းလဵဝ်။ လီယဝ်ႉ ၶႃႈတေၸွမ်းလင်သူၵႂႃႇၵူၺ်း။ ယူႇၵမ်းၼိုင်ႈ ၸၢႆးဢၢႆႈၵေႃႈ ႁွတ်ႈထိုင်တီႈပူႇၵၢင်ႉ။ သထေးၵေႃႈ ပေႃးမီးဝႆႉတီႈႁိမ်းပူႇၵၢင်ႉၼၼ်ႉယဝ်ႉ။ ဢၼ်ၵဝ်ႁွင်ႉမႂ်းမႃးၼႆႉ မႂ်းၵႂႃႇႁဵတ်းႁၢႆႉသထေးၼႆ ဢမ်ႇၸႂ်ႈႁႃႉ။ မႂ်းႁႅမ်ၼႃႈမၼ်း၊ မႂ်းၼႆႉႁတ်းႁၢၼ်တႄႉတႄႉလူး။ မႂ်းႁဵတ်းၸိူင်ႉၼႆ ယွၼ်ႉပိူဝ်ႈဢီႈသင်။ ဝၢႆးၼၼ်ႉ ၸၢႆးဢၢႆႈၵေႃႈ ဢဝ်လွင်ႈတႄႉလၢတ်ႈၼႄပူႇၵၢင်ႉၵႂႃႇမူတ်းမူတ်း။ ယၢမ်းၼၼ်ႉ ပူႇၵၢင်ႉၸင်ႇၶိုၼ်းလၢတ်ႈဝႃႈ လွင်ႈဝႃႈသထေးၵႂႃႇသိုဝ်ႉမၢၼ်ႈမႂ်း ဢၼ်မီးၵႃႈၶၼ် ဢမ်ႇၼၼ် ၵႂႃႇတီႈလၢၼ်ႉၶၢႆၶူဝ်းမႂ်း ဢၼ်ဝႃႈၼၼ်ႉ ၸွင်ႇမႂ်းမီးလၵ်းထၢၼ်မၼ်းႁိုဝ်။ ပေႃးမႂ်းမီးလၵ်းထၢၼ်သေဢၼ် ဢဝ်မႃးၼႄၵဝ်ၵမ်းလဵဝ်လႄႈ။ တီႈၶႃႈတႄႉ ဢမ်ႇမီးလၵ်းထၢၼ်ဢီႈသင်။ ၵူၺ်းၵႃႈ တၢင်တူဝ်ၶႃႈၼႆႉယဝ်ႉ ဢၼ်ႁၼ်တႂ်ႈၼႃႈတႂ်ႈတႃ။ သထေးႁဝ်းမႃးသိုဝ်ႉၵႂႃႇ ၶူဝ်းမီးၵႃႈၶၼ်တီႈလၢၼ်ႉၶႃႈ။ ယႃႇလႅၼ်ၼႃၸၢႆးဢၢႆႈ။ လွင်ႈၼႆႉ သထေးလၢတ်ႈၼႄၵဝ်သဵင်ႈယဝ်ႉ။ မႂ်းႁတ်းၵႂႃႇသေ ၵႂႃႇပေႃႉႁႅမ်သထေး။ ယွၼ်ႉပိူဝ်ႈၼႆ မႂ်းတေလႆႈၺႃးတၢမ်ႇတၢင်းၽိတ်း၊ တေလႆႈသၢႆပၼ်ၵႃႈလူႉသုမ်းသထေး။ ပူႇၵၢင်ႉႁဝ်းလၢတ်ႈဢီႈသင်ဢွၵ်ႇမႃးၶႃႈလႃႇ။ ၶႃႈသမ်ႉတေလႆႈသၢႆပၼ်ၵႃႈလူႉသုမ်းသထေးဢီႈသင်။ ယဝ်ႉၵေႃႈပဵၼ်သင် ၶႃႈသမ်ႉတေလႆႈပၼ်။ ဢၼ်ထုၵ်ႇလီသၢႆပၼ်ၼႆႉ ပဵၼ်သထေးၵူၺ်း ဢမ်ႇၸႂ်ႈႁႃႉ။ ၶႃႈသမ်ႉမီးတၢင်းၽိတ်းဢီႈသင်။ တၢင်းၽိတ်းတင်းသဵင်ႈ မီးတီႈသထေးမူတ်းမူတ်း။ မိူဝ်ႈလဵဝ်တႄႉ ၶိုၼ်းမႃးတၢင်ႇတၢင်းၽိတ်းတီႈၼိူဝ်ၶႃႈပႅတ်ႈ။ ၵဝ်လၢတ်ႈမႂ်းယဝ်ႉ ဢမ်ႇၸႂ်ႈႁႃႉဢၢႆႈ။ သထေးလၢတ်ႈလွင်ႈတႄႉၼႄၵဝ်မူတ်းယဝ်ႉ။ ဢၼ်မႂ်းၽိတ်းၼႆႉ ယွၼ်ႉမႂ်းပႃးတိၼ်ပႃးမိုဝ်းတေႃႇတီႈသထေးယဝ်ႉ။ မႂ်းဢမ်ႇထုၵ်ႇလီႁဵတ်းၸိူင်ႉၼၼ်။ မိူဝ်ႈလဵဝ်တႄႉ မႂ်းထုၵ်ႇၺႃးပၼ်တၢမ်ႇယဝ်ႉ။ မႂ်းတေလႆႈသၢႆပၼ်သထေး။ သင်ဢမ်ႇၼၼ် ႁဝ်းတေႁွင်ႉတမ်ႇရူတ်ႇသေ မႃးၺွပ်းမႂ်းၶဝ်ႈၶွၵ်ႈ။ ဢမ်ႇၼၼ်ၵေႃႈ ႁႂ်ႈမၼ်းယဝ်ႉၵႂႃႇတီႈၼႆႈလႄႈ။ သင်ဢမ်ႇၼၼ် ႁၢင်ႈႁႅၼ်းတႃႇၶဝ်ႈၶွၵ်ႈၵူၺ်းလႃႈ။ မႂ်းၵေႃႈႁူႉယူႇ ဢမ်ႇၸႂ်ႈႁႃႉ။ သထေးၵေႃႉၼႆႉ မၼ်းမီးပႃႇဝႃႇ ဢႃႇၼႃႇၵႃႈႁိုဝ် ဢၼ်ဝႃႈၼၼ်ႉ မႂ်းၵေႃႈႁူႉလီယူႇလူး။ မႂ်းတေထုၵ်ႇၺႃးတၢင်းၽိတ်း ၶမ်ၶွၵ်ႈတေႃႇၸူဝ်ႈၵေႃႈ ၸၢင်ႈပဵၼ်လႆႈဢိူဝ်ႈ။ မႂ်းဝူၼ်ႉတူၺ်းလီလီၵွၼ်ႇ။ မႂ်းလႆႈၸႂ်တူၵ်းၶွၵ်ႈႁႃႉ ဢမ်ႇၼၼ်ၵေႃႈ မႂ်းတေသၢႆပၼ်ၵႃႈလူႉသုမ်းသထေး။ ၸၢႆးဢၢႆႈလႆႈငိၼ်းၵႂၢမ်းပူႇၵၢင်ႉယဝ်ႉ တူၵ်းၸႂ်ၵႂႃႇၵမ်းလဵဝ်။ ၸႂ်လမ်ယူႇသေတႃႉၵေႃႈ မၼ်းၸၢႆးဢမ်ႇၸၢင်ႈႁဵတ်းႁိုဝ်၊ တိုဝ်ႉၵေႃႈ ဢမ်ႇပေႉပိူၼ်ႈလႆႈယဝ်ႉလူး။ ပူႇၵၢင်ႉ ၵဝ်တႄႉၶႂ်ႈလႆႈၵႃႈသၢႆမၼ်း 25,000 တဵမ်တဵမ်။ ၵွပ်ႈပိူဝ်ႈသင်ၼႆ တၢင်းၽိတ်းမၼ်းၼႆႉ ယႂ်ႇတႄႉတႄႉလူး။ ငိုၼ်းၵေႃႈ တေလႆႈသၢႆပၼ်ၼမ်ၼမ်ၼၼ်ႉလႃႈ။ သထေးႁဝ်းလၢတ်ႈသင်မႃးၶႃႈလႃႇၼႆႉ။ ၶႃႈပဵၼ်ၵူၼ်းၽၢၼ်ဢွၼ်ႇၵေႃႉၼိုင်ႈၵူၺ်း။ လၢၼ်ႉၶၢႆၶူဝ်းၵေႃႈ ၽုၺ်ႇဝႆႉလဵၵ်ႉလဵၵ်ႉ။ ငိုၼ်းပဵၼ် 25,000 ၶႃႈတေၵႂႃႇႁႃမႃးတီႈလႂ်။ ယဝ်ႉၵေႃႈ သထေးႁဝ်းဢမ်ႇဢၢႆၶိုၼ်းတူဝ်ၸဝ်ႈၵဝ်ႇႁႃႉ။ ၶူဝ်းၶႃႈလၢႆလၢႆယဝ်ႉ မိူဝ်ႈလဵဝ်သမ်ႉမႃးယွၼ်းၶိုၼ်းၵႃႈသၢႆမၼ်း။ သထေးႁဝ်းဢမ်ႇၵူဝ်ဝူတ်ႈၵၢမ်ႇသေဢိတ်းယဝ်ႉႁႃႉ။ ယွၵ်ႇလႅၼ်ပိူၼ်ႈလႆႈယူႇသေတႃႉ ၵူၺ်းၵႃႈဝႃႈ တေမႃးယွၵ်ႇလႅၼ်ၶိုၼ်းတူဝ်ၸဝ်ႈၵဝ်ႇတႄႉ မၼ်းဢမ်ႇလႆႈလႃးလႃး။ ဢမ်ႇဝၼ်းၼိုင်ႈၵေႃႈဝၼ်းၼိုင်ႈ တေလႆႈထူပ်းႁၼ်ၽွၼ်းႁၢႆႉၸႃႉမၼ်းမႃးယူႇ။ သထေးႁဝ်းဢဝ်ငိုၼ်းမွၼ်ၵူၼ်ႈပူႇၵၢင်ႉသေ ပူႇၵၢင်ႉၵေႃႈ ဢမ်ႇဝူၼ်ႉသီႇဝူၼ်ႉႁႃႈ လၢတ်ႈဝႃႈ ၶႃႈၽိတ်းယူႇတိၵ်းတိၵ်းၸိူင်ႉၼႆ။ ၶႃႈတႄႉတေၸၢင်ႈႁဵတ်းႁိုဝ်။ ဢမ်ႇမီးလၵ်းထၢၼ်သၢၵ်ႈသေႇလႄႈ ဢမ်ႇမီးၽႂ်ယုမ်ႇသေၵေႃႉ။ ၵူၺ်းၵႃႈဝႃႈ ဝူတ်ႈၵၢမ်ႇဢၼ်ဝႃႈၼၼ်ႉတႄႉ မၼ်းတေဢမ်ႇတူၺ်းၼႃႈလဵၵ်ႉၼႃႈယႂ်ႇၼင်ႇၵဝ်ႇ။ ၽႂ်လီၽႂ်ၸႃႉ ၽီၶဝ်တေႁူႉႁၼ်ၸွမ်းၽွင်ႈယူႇ။ ပေႃးလႆႈယဝ်ႉ ၸၢႆးဢၢႆႈ၊ ယႃႇပေလၢတ်ႈပူၼ်ႉလိူဝ်ၼိူဝ်ၼႆႉထႅင်ႈ။ မႂ်းယင်းႁတ်းမႃးဝႃႈႁင်းၵဝ် ပဵၼ်ၸႂ်သထေးၼႆၵွၼ်ႇႁႃႉ။ ဢၼ်သထေးလၢတ်ႈၼႆႉမႅၼ်ႈယဝ်ႉ။ သင်ဢမ်ႇၼၼ် သၢႆပၼ်ငိုၼ်းသထေးၶိုၼ်းလႄႈ။ ပေႃးမႂ်းဢမ်ႇထွမ်ႇ ႁဝ်းတေႁွင်ႉတမ်ႇရူတ်ႇမႃးဢိူဝ်ႈ။ တေႃႇႁၼ်ၼႆႉ တီႈၼႂ်းမူႇဝၢၼ်ႈ မီးလွင်ႈသင်သေဢမ်ႇဝႃႈ ယဝ်ႉတီႈၵဝ်တႅပ်းတတ်းၵူၺ်း။ လွင်ႈတႅပ်းတတ်းၵူႈလွင်ႈၵေႃႈ မၢၼ်ႇမႅၼ်ႈၵူႈဢၼ်ဢၼ်။ ႁဝ်းဢမ်ႇတွၼ်ႉယၢမ်ႈလႆႈႁွင်ႉတမ်ႇရူတ်ႇမႃးသေပွၵ်ႈ။ ၵူၺ်းၵႃႈဝႃႈ သင်မႂ်းဢမ်ႇတႅၼ်းတႄႉ ၵဝ်တေလႆႈႁွင်ႉမႃးတႄႉတႄႉဢိူဝ်ႈ။ ဝၢႆးၼၼ်ႉ တေပဵၼ်သင်ဢၼ်ဝႃႈၼၼ်ႉ မႂ်းပႂ်ႉတူၺ်းလႄႈ။ ယင်းတေလႆႈသၢႆပၼ်ၵႃႈမၼ်းၼမ်လိူဝ်ၼႆႉၵေႃႈ ၸၢင်ႈပဵၼ်လႆႈ။ ဢမ်ႇၼၼ် ၶမ်ၶွၵ်ႈဢမ်ႇမီးဝၼ်းဢွၵ်ႇလႆႈၵေႃႈ ပဵၼ်လႆႈထႅင်ႈဢိူဝ်ႈ။ ၸၢႆးဢၢႆႈၵေႃႈ ဢမ်ႇၸၢင်ႈတွပ်ႇထဵင်ၶိုၼ်းၸိူင်ႉႁိုဝ်ယဝ်ႉလႄႈ ၵႃႈလႆႈႁပ်ႉဢဝ်ၸွမ်းၼင်ႇၵႂၢမ်းပူႇၵၢင်ႉလၢတ်ႈၼၼ်ႉယူႇ။ ၽိူဝ်ႇႁွတ်ႈၶိုၼ်းႁိူၼ်း တင်းၽူဝ်တင်းမေးၼင်ႈငဝ်ဝႆႉယူႇ။ ၽွင်းယၢမ်းၼၼ်ႉ ၼၢင်းမေးမၼ်းၸင်ႇလၢတ်ႈဝႃႈ လိူဝ်သေၶၢႆပႅတ်ႈလၢၼ်ႉၶူဝ်းႁဝ်းယဝ်ႉ ႁဝ်းဢမ်ႇမီးသဵၼ်ႈတၢင်းလိူၵ်ႈထႅင်ႈ။ ငိုၼ်းပဵၼ် 25,000 ႁႃးတေလႆႈၵႂႃႇႁႃမႃးတီႈလႂ်။ ပဵၼ်သင်လႄႈ ႁႃးလႆႈထူပ်းတၢင်းတုၵ်ႉၶၸိူင်ႉၼႆ။ ႁဝ်းဢမ်ႇတွၼ်ႈႁဵတ်းႁၢႆႉတီႈၼိူဝ်ၽႂ်မႃးလူး။ ပဵၼ်သင်ႁဝ်းသမ်ႉလႆႈထူပ်းလွင်ႈၸိူင်ႉၼႆ။ ႁဝ်းႁဵတ်းတၢင်းၽိတ်းသင်ဝႆႉလႄႈ ထုၵ်ႇပၼ်တၢမ်ႇၸိူင်ႉၼႆၵေႃႈဢမ်ႇႁူႉ။ ၵေႃႉၽိတ်းသမ်ႉလႆႈၸၢမ်ႇ ၵေႃႉၶၢမ်ႇသမ်ႉပဵၼ်ႁဝ်း။ လေႃးၵလူင်ၼႆႉၵေႃႈ ပဵၼ်သင်ၵႂႃႇပႅတ်ႈမူတ်း။ သူယႃႇပေမႆႈၸႂ်ယဝ်ႉၼႃႈ၊ ႁဝ်းတေၶၢႆပႅတ်ႈလၢၼ်ႉၶူဝ်းႁဝ်းၼၼ်ႉၵူၺ်း။ ယဝ်ႉၵေႃႈ ဢဝ်ငိုၼ်းၼၼ်ႉၵႂႃႇပၼ်တီႈသထေး။ ႁဝ်းတေႁႃယိမ်ငိုၼ်းပိူၼ်ႈသေ တႄႇၶိုၼ်းလၢၼ်ႉမႂ်ႇမႂ်ႇ။ ၵူႈလွင်ႈလွင်ႈ တေၶႅမ်ႉလႅပ်ႈၵႂႃႇၵူၺ်း။ လူဝ်ႇလႆႈပၼ်ၶၢဝ်းယၢမ်းႁိုင်ဢိတ်းၼိုင်ႈ။ ၵူၺ်းၵႃႈဝႃႈ တေၶႅမ်ႉလႅပ်ႈၵႂႃႇၵူႈလွင်ႈလွင်ႈယူႇ။ သူဝႆႉၸႂ်လီလီလႆႈယဝ်ႉၼႃႈ။ ဝၢႆးသေၼၼ်ႉ ၸၢႆးဢၢႆႈၵေႃႈ ၶၢႆပႅတ်ႈလၢၼ်ႉၶူဝ်းဢွၼ်ႇၼၼ်ႉသေ ဢဝ်ငိုၼ်းၵႂႃႇပၼ်သထေး 25,000။ ယဝ်ႉၵေႃႈ ႁႃၸေႇယိမ်ငိုၼ်းၵူၼ်းဝၢၼ်ႈသေ ၶိုၼ်းၽုၺ်ႇလၢၼ်ႉၶူဝ်းမႂ်ႇဝႆႉ။ ၵူၺ်းၵႃႈဝႃႈ လၢၼ်ႉၶၢႆၶူဝ်းမၼ်း ဢမ်ႇၶၢႆလီ မိူၼ်မိူဝ်ႈပွၵ်ႈဢွၼ်တၢင်း။ ၵူၼ်းဝၢၼ်ႈၶဝ်ၵေႃႈ ဢမ်ႇတွၼ်ႉမႃးသိုဝ်ႉသိူဝ်ႈၶူဝ်း တီႈလၢၼ်ႉမၼ်းၸၢႆးသေဢိတ်း။ ၸဝ်ႈၼီႈၵေႃႈ ၵမ်းၵမ်းၵႆႉမႃးယွၼ်းၶိုၼ်း ငိုၼ်းဢၼ်မၼ်းၸၢႆးၵႂႃႇၵူႈယိမ်မႃးၸိူဝ်းၼၼ်ႉ။ ၸၢႆးဢၢႆႈၵေႃႈ ဢမ်ႇပႆႇပၼ်ၶိုၼ်းလႆႈလႄႈ လႆႈတွင်းပၢၼ်ႇသေ ႁႂ်ႈယဵၼ်းပႂ်ႉဝႆႉၵမ်းၼိုင်ႈ။ ႁဵတ်းၼႆသေ ပူၼ်ႉၵႂႃႇထႅင်ႈလၢႆဝၼ်း မီးၵူၼ်းၸၢႆးၵေႃႉၼိုင်ႈ ႁွတ်ႈမႃးတီႈႁိူၼ်းမၼ်းသေ မႃးယွၼ်းၶိုၼ်းငိုၼ်းမၼ်း။ ၼႄႇ ၸၢႆးဢၢႆႈ ဢွၵ်ႇမႃးၵမ်းၼိုင်ႈလူး၊ ၵဝ်ပၼ်ၶၢဝ်းယၢမ်းမႂ်းမႃးၵေႃႈ ႁိုင်ၼႃႇယဝ်ႉ။ ပဵၼ်သင်လႄႈ မႂ်းဢမ်ႇမႃးသၢႆႈၶိုၼ်းငိုၼ်းၵဝ်။ မိူဝ်ႈၼႆႉ ၵဝ်ၶႂ်ႈလႆႈၶိုၼ်းသဵင်ႈသဵင်ႈဢိူဝ်ႈ။ ပေႃးဢမ်ႇလႆႈငိုၼ်း ၵဝ်တိုၼ်းတေဢမ်ႇၶၢႆႉၵႂႃႇတၢင်းလႂ်။ ၶႂၢင်းပၼ်ၶႃႈဢိတ်းၼိုင်ႈၶႃႈၼႃ ပီႈဢၢႆႈ၊ ပၼ်ၶၢဝ်းယၢမ်းၶႃႈထႅင်ႈဢိတ်းၼိုင်ႈ။ ၸူဝ်ႈၶၢဝ်းယၢမ်းၼႆႉ ၵူၼ်းသိုဝ်ႉၵေႃႈ ႁၢင်ႇၵႂႃႇတႄႉတႄႉၶႃႈဢေႃႈ။ တေႃႈၼင်ႇတႃႇလဵင်ႉတွင်ႉ ယင်းၶႂ်ႈၵိၼ်းဝႆႉၵွၼ်ႇဢိူဝ်ႈ။ ပႂ်ႉပၼ်ထႅင်ႈဢိတ်းၼိုင်ႈ၊ ၶႃႈတေမႃးပၼ်ၶိုၼ်းၵူၺ်း။ ၶႃႈတေမႃးပၼ်တင်းမူတ်းၵမ်းလဵဝ်ၶႃႈၼႃ။ ယုမ်ႇၵႂၢမ်းၶႃႈဢိတ်းၼိုင်ႈ။ မႂ်းဢဝ်ၵႂၢမ်းဝၢၼ်ဝၢၼ်ၼႆႉ လၢတ်ႈပၼ်ၵဝ်မႃး ပဵၼ်လၢႆပွၵ်ႈလၢႆၵမ်းယဝ်ႉ။ ပေႃးလႆႈယဝ်ႉ ၵဝ်တေဢမ်ႇပႂ်ႉထႅင်ႈႁိုင်ယဝ်ႉ။ ၵဝ်တေပၼ်ၶၢဝ်းယၢမ်းမႂ်းထႅင်ႈဝူင်ႈၼိုင်ႈၵူၺ်း။ သင်ဝႃႈပူၼ်ႉၵႂႃႇထႅင်ႈဝူင်ႈၼိုင်ႈ မႂ်းဢမ်ႇပႆႇမႃးသၢႆႈၸိုင် မႂ်းတေႁူႉလွင်ႈၵဝ်လီလီၵူၺ်း။ ဝႃႈၼင်ႇၼႆသေ ဢွၵ်ႇယၢၼ်မၼ်းၸၢႆးၵႂႃႇ။ ၶႃၽူဝ်မေးၵေႃႈ ပဵၼ်ဢၼ်မႆႈၸႂ်ၵႂႃႇတႄႉတႄႉ။ ၵမ်းၼၼ်ႉ ၼၢင်းမေးမၼ်းၸင်ႇဝႃႈ ႁဝ်းတေၵႂႃႇဢဝ်ငိုၼ်းတီႈလႂ်မႃးသၢႆႈပၼ်ၶိုၼ်း။ သူထွမ်ႇႁဝ်းလၢတ်ႈဢိတ်းၼိုင်ႈ။ ဢွၼ်တၢင်းၼၼ်ႉ မီးၵူၼ်းၵေႃႉၼိုင်ႈ ဢဝ်ၶူဝ်းမၼ်းမႃးၽၢၵ်ႇဝႆႉပၼ်တီႈႁဝ်း၊ ၸွင်ႇသူတိုၵ်ႉတွင်းလႆႈယူႇႁိုဝ်။ ႁဝ်းထၢင်ႇတႄႉ ၼႂ်းမၼ်းတေမီးၶူဝ်းၵႃႈၶၼ်ယႂ်ႇသေဢၼ်ဢၼ်ယူႇ။ ဢၼ်ၼၼ်ႉတေပဵၼ်လွင်ႈၸွႆႈထႅမ်တႃႇႁဝ်းတင်းသွင်ဢိူဝ်ႈ။ ပေႃးဝႃႈၵူၼ်းၵေႃႉၼၼ်ႉပွၵ်ႈမႃး ႁဝ်းၸင်ႇၵွႆႈႁႃလွၵ်းလၢႆးမၼ်းထႅင်ႈမဵဝ်းၼိုင်ႈ။ ယၢမ်းလဵဝ် ႁဝ်းဢဝ်လွင်ႈၸွႆႈထႅမ်တီႈၼႂ်းၶူဝ်းၶွင်ၼၼ်ႉ ဢမ်ႇလီႁႃႉသူ။ ႁဝ်းၵေႃႈတေပူၼ်ႉလွတ်ႈလွင်ႈတုၵ်ႉယၢၵ်ႈၼႆ။ သင်ဝႃႈၵူၼ်းၵေႃႉၼၼ်ႉပွၵ်ႈမႃးၶိုၼ်းၵေႃႈ ႁဝ်းလၢတ်ႈၼႄလွင်ႈတႄႉမၼ်း ဢမ်ႇလီႁႃႉ။ ဝၢႆးလိုၼ်းၸင်ႇၶိုၼ်းသၢႆႈပၼ်လူး သူတေဝႃႈႁိုဝ်။ သူလၢတ်ႈဢီႈသင်ဢွၵ်ႇမႃးလႃႇၼႆႉ ႁဝ်းတေႁဵတ်းၼၼ်ဢမ်ႇလႆႈ။ ၶႂ်ႈပဵၼ်ႁိုဝ်ပဵၼ်၊ ၶႂ်ႈတၢႆၵေႃႈ ပွႆႇႁႂ်ႈတၢႆၵႂႃႇလႃႈ။ ႁဝ်းတေဢမ်ႇဢဝ်ၶူဝ်းဢၼ်ပိူၼ်ႈဢၢပ်ႈဝႆႉၼၼ်ႉ ယိပ်းတိုဝ်းလႃးလႃး။ ၼၼ်ႉဢမ်ႇၸႂ်ႈၶူဝ်းၶွင်ႁဝ်းသေဢၼ်လူး။ ပေႃးႁဵတ်းၼၼ် ႁဝ်းၵူၺ်းဢိူဝ်ႈ ပဵၼ်ၵူၼ်းၽိတ်း။ သူၵေႃႈလူဝ်ႇလႆႈတွင်းဝႆႉလီလီ။ ႁဝ်းထၢင်ႇတႄႉ တေၸႂ်ယႂ်ႇလၢၼ်ႉၶၢႆၶူဝ်းႁဝ်းၼႆႉၵေႃႈ ဢမ်ႇလႆႈထႅင်ႈယဝ်ႉ။ ႁဝ်းတေႁႃႁဵတ်းၵၢၼ်သေဢၼ်ၼၼ်ႉ။ မိူဝ်ႈၽုၵ်ႈ ႁဝ်းတေဢွၵ်ႇၵႂႃႇႁႃၵၢၼ်မႃးမႂ်ႇထႅင်ႈဢၼ်ၼိုင်ႈ။ ပဵၼ်ၵၢၼ်သင်ၵေႃႈယဝ်ႉ ႁဝ်းတေႁဵတ်း။ မိူဝ်ႈလဵဝ်ၼႆႉ ႁဝ်းလူဝ်ႇငိုၼ်းတႄႉတႄႉ။ ႁဝ်းတေၸၼ်ၶၢဝ်းယၢမ်းမၼ်းဝႆႉႁိုင်ဢမ်ႇလႆႈ။ လူဝ်ႇလႆႈႁဵတ်းၵၢၼ်သေဢၼ်ၼၼ်ႉယဝ်ႉ သၢႆႈပၼ်ၶိုၼ်းငိုၼ်းၶဝ်။ ထႅင်ႈဝၼ်းၼိုင်ႈ ၸၢႆးဢၢႆႈၵေႃႈ ဢွၵ်ႇၵႂႃႇႁႃၵၢၼ်၊ ၵႂႃႇလႆႈၵၢၼ်တီႈႁိူၼ်းသထေးႁိူၼ်းၼိုင်ႈ။ ၸၢႆးဢၢႆႈၵေႃႈ ႁဵတ်းၵၢၼ်တီႈၼၼ်ႈၵမ်းလဵဝ်။ ႁဵတ်းၼႆသေ ၶၢဝ်းယၢမ်းပူၼ်ႉၵႂႃႇထႅင်ႈလၢႆဝၼ်း မီးၵူၼ်းၸၢႆးၵေႃႉၼိုင်ႈ ႁွတ်ႈမႃးသေ လၢတ်ႈဝႃႈ မႂ်းမႃးပၢႆႈမႅပ်ႇတူဝ်ယူႇတီႈၼႆႈလူး။ ၵဝ်ၵႂႃႇတီႈလၢၼ်ႉမႂ်းၵူႈဝၼ်း၊ လႆႈႁၼ်လၢၼ်ႉမႂ်းဢိုတ်းဝႆႉယူႇၵူႈဝၼ်း။ မႂ်းထၢင်ႇဝႃႈ တေလၵ်ႉလွမ်ဢိုတ်းလၢၼ်ႉသေ ပၢႆႈပႅတ်ႈၵဝ်လႆႈၸိူင်ႉၼၼ်ႁႃႉ။ ၵဝ်လႆႈၵူႈပၼ်ငိုၼ်းမႂ်းၼႆႉ ၵဝ်ၽိတ်းတႄႉတႄႉ။ မိူဝ်ႈမႃးယွၼ်းၵူႈငိုၼ်း ၼႃႈဢူၼ်ႈတႃဢွၼ်ႇ တေသၢႆႈပၼ်ၶိုၼ်းငိုၼ်းယူႇၼႆသေ ႁဵတ်းၵႅင်ႈပဵၼ်ၵူၼ်းသိုဝ်ႈသိုဝ်ႈယူဝ်းယူဝ်း။ မိူဝ်ႈလဵဝ်သမ်ႉ မႃးပၢႆႈမႅပ်ႇတူဝ်ဝႆႉယူႇတီႈၼႆႈ။ ဢမ်ႇၸႂ်ႈၸိူင်ႉၼၼ်ၶႃႈၼႃ ပီႈဢၢႆႈ။ ၶႃႈဢမ်ႇလႆႈပၢႆႈပီႈဢၢႆႈႁဝ်းၶဝ်ၵူၺ်း။ လၢၼ်ႉၶႃႈဢမ်ႇလႆႈၶၢႆယဝ်ႉလႄႈ ၸင်ႇလႆႈဢိုတ်းလၢၼ်ႉဝႆႉၶႃႈဢေႃႈ။ ၵွပ်ႈပိူဝ်ႈၼၼ် ၶႃႈမႃးႁႃႁဵတ်းၵၢၼ်တီႈႁိူၼ်းသထေးႁိူၼ်းၼႆႉ။ ပေႃးၶႃႈလႆႈငိုၼ်းလိူၼ်မိူဝ်ႈလႂ် ၶႃႈတေမႃးပၼ်ၶိုၼ်းငိုၼ်းပီႈဢၢႆႈႁဝ်းၵူၺ်း။ တင်းသဵင်ႈတင်းမူတ်းၼႆႉ ၶႃႈႁႃငိုၼ်းတႃႇတေသၢႆႈပၼ်မူတ်းမူတ်းယဝ်ႉၶႃႈ။ ပေႃးတေၸႂ်ယႂ်ႇလၢၼ်ႉၶူဝ်း ၵေႃႈဢမ်ႇသၢႆႈတႅၼ်းလႆႈပီႈဢၢႆႈၶဝ်လႄႈ ၸင်ႇလႆႈဢိုတ်းလၢၼ်ႉပႅတ်ႈၶႃႈဢေႃႈ။ လွင်ႈငိုၼ်းတႄႉ ယႃႇပေမႆႈၸႂ်၊ ပႂ်ႉပၼ်ၶႃႈထႅင်ႈဢိတ်းၼိုင်ႈ။ ပေႃးငိုၼ်းလိူၼ်ဢွၵ်ႇ ၶႃႈတေၸႅၵ်ႇသေသၢႆႈပၼ်ၵေႃႉဢိတ်းဢိတ်းၵူၺ်း။ ယုမ်ႇၶႃႈပွင်ႈၼိုင်ႈၶႃႈလႄႈၼႃ။ ၼၼ်ႉတႄႉၵဝ်ဢမ်ႇႁူႉ။ မႂ်းၼႆႉပဵၼ်ၵူၼ်းၶႅၼ်ႇ ၽၢႆႇလႅၼ်ပိူၼ်ႈယဝ်ႉလူး။ ထႅင်ႈ 2 ဝၼ်း ပေႃးဢမ်ႇလႆႈၶိုၼ်းငိုၼ်းၵဝ်ၼႆတႄႉ ႁဝ်းတေၽွမ်ႉၵၼ်သေ ႁႂ်ႈမႂ်းဢွၵ်ႇၵႂႃႇတီႈၼႂ်းဝၢၼ်ႈၼႆႉ။ ႁိူၼ်းမႂ်းၵေႃႈ တေဢဝ်ၾႆးၽဝ်ပႅတ်ႈ။ ၵူၼ်းၵေႃႉၼၼ်ႉ လၢတ်ႈၼင်ႇၼႆယဝ်ႉ ဢွၵ်ႇယၢၼ်မၼ်းၸၢႆးၵႂႃႇ။ ၽိူဝ်ႇႁွတ်ႈၶိုၼ်းၶႃသွင်ပူႇယႃႈ ပဵၼ်ဢၼ်မႆႈၸႂ်ၵႂႃႇတႄႉတႄႉ။ ၽွင်းယၢမ်းသွင်ပူႇယႃႈ တိုၵ်ႉၼင်ႈၶီငဝ်ယူႇၼၼ်ႉ မီးၵူၼ်းၸၢႆးၵေႃႉၼိုင်ႈ ႁွတ်ႈမႃးသေ ထၢမ်ဝႃႈ ၸိုဝ်ႈပီႈဢၢႆႈႁဝ်း ၸွင်ႇၸႂ်ႈၸၢႆးဢၢႆႈၶႃႈႁိုဝ်။ သူမီးလၢၼ်ႉၶၢႆၶူဝ်းဢွၼ်ႇဢၼ်ၼိုင်ႈၸႂ်ႈႁႃႉ။ ယႃႇပေဢဝ်ၾႆးၽဝ်ႁိူၼ်းၶႃႈ၊ ၶႂၢင်းပၼ်ၶႃႈသေၵမ်း။ ပၼ်ၶၢဝ်းယၢမ်းၶႃႈထႅင်ႈဢိတ်းၼိုင်ႈၵူၺ်းၵေႃႈလႆႈယဝ်ႉ။ ၶႃႈတေသၢႆႈတႅၼ်းၶိုၼ်းငိုၼ်းၼၼ်ႉမူတ်းမူတ်းၵူၺ်း။ ၶႃႈပၼ်ၵႂၢမ်းမၼ်ႈၵႅၼ်ႇယူႇ။ ပီႈဢၢႆႈလၢတ်ႈသင်ယူႇၶႃႈလႃႇၼႆႉ။ ၶႃႈဢမ်ႇၸႂ်ႈၵေႃႉမႃးယွၼ်းငိုၼ်း။ ယဝ်ႉၵေႃႈ ၽႂ်တေဢဝ်ၾႆးၽဝ်ႁိူၼ်းပီႈဢၢႆႈပႅတ်ႈ။ ပီႈဢၢႆႈပဵၼ်သင်ယူႇ။ ပေႃႈလဵင်ႉသထေးၶႃႈ ဢွၼ်တၢင်းယၢမ်ႈမႃးတီႈသူယူႇပွၵ်ႈၼိုင်ႈ။ ၽွင်းၼၼ်ႉ ဢဝ်ၶူဝ်းဢၼ်ၼိုင်ႈ ဢၢပ်ႈဝႆႉပၼ်တီႈပီႈဢၢႆႈၼႆ ဢမ်ႇၸႂ်ႈႁႃႉ။ ၵွပ်ႈပိူဝ်ႈၼၼ် ပေႃႈလဵင်ႉသထေးႁဝ်း ၸႂ်ႉၶႃႈမႃးၶႃႈဢေႃႈ။ ဢေႃႈ ဝႃႈၼၼ်ႁႃႉ၊ ႁဝ်းတွင်းလႆႈယဝ်ႉ။ ပႂ်ႉၵမ်းၼိုင်ႈ ၶႃႈတေၵႂႃႇဢဝ်ၶူဝ်းဢၼ်ၼၼ်ႉမႃးပၼ်ၶိုၼ်း။ ဢမ်ႇၸႂ်ႈၸိူင်ႉၼၼ်ၼႃ ပီႈဢၢႆႈ၊ ထွမ်ႇၵႂၢမ်းၶႃႈႁႂ်ႈသုတ်းၵွၼ်ႇလႄႈ။ သထေးႁဝ်းသင်ႇလၢတ်ႈမႃးဝႃႈ ၶူဝ်းဢၼ်ၼၼ်ႉ သထေးႁဝ်းဢမ်ႇဢဝ်ယဝ်ႉ။ ၶူဝ်းဢၼ်ၼၼ်ႉ ပီႈဢၢႆႈႁဝ်းဢဝ်ဝႆႉၶႃႈလႄႈ။ သင်ဝႃႈ ပီႈဢၢႆႈဢမ်ႇၶႂ်ႈလႆႈၵေႃႈ ဢဝ်ၵႂႃႇလူႇပၼ်သေတီႈတီႈၵေႃႈ လႆႈယဝ်ႉၼႆဝႃႈ။ ၶႃႈမႃးလၢတ်ႈလွင်ႈၼႆႉၵူၺ်းၼင်ႇၵဝ်ႇၶႃႈ။ ၸၢႆးဢၢႆႈလႆႈငိၼ်းၼင်ႇၼႆယဝ်ႉ ထိုင်တီႈသမ်ႉဢမ်ႇၶႂ်ႈယုမ်ႇသေၵွၼ်ႇ။ ၸၢႆးဢၢႆႈၸင်ႇထၢမ်ၵႂႃႇဝႃႈ သူလၢတ်ႈလွင်ႈတႄႉမၼ်းႁႃႉ၊ ၶႃႈဢမ်ႇပႆႇယုမ်ႇၸႂ်လႆႈၶႃႈဢေႃႈ။ ၸႂ်ႈယဝ်ႉ ႁဝ်းလၢတ်ႈတႄႉတႄႉဢိူဝ်ႈ။ ပေႃႈလဵင်ႉႁဝ်းၸႂ်ႉၶႃႈမႃးလၢတ်ႈဢေႃႈၼႆ။ ၶႂ်ႈဢဝ်ၶူဝ်းၼၼ်ႉ သိုပ်ႇသိမ်းဝႆႉၵေႃႈလႆႈ၊ ဢမ်ႇၶႂ်ႈသိမ်းၵေႃႈ ဢဝ်ပၼ်သေၵေႃႉၵေႃႉလႄႈ။ ၵူၺ်းၵႃႈဝႃႈ သထေးႁဝ်းတႄႉ ဢမ်ႇၶႂ်ႈလႆႈၶူဝ်းဢၼ်ၼၼ်ႉယဝ်ႉၼႆဝႃႈ။ ၵူဝ်သူလႆႈပႂ်ႉသထေးႁဝ်းႁိုင်လႄႈ သထေးၸႂ်ႉမႃးလၢတ်ႈဢေႃႈ။ ပေႃးၼၼ် ၶႃႈတေယွၼ်းၵႂႃႇၵွၼ်ႇ၊ မီးၵၢၼ်ပႂ်ႉဝႆႉထႅင်ႈတင်းၼမ်။ လၢတ်ႈၼင်ႇၼႆယဝ်ႉ ပႆဢွၵ်ႇၵႂႃႇၵမ်းလဵဝ်။ ယဝ်ႉၵေႃႈ သွင်ၽူဝ်မေး ၸင်ႇမႃးၽုၺ်ႇတူၺ်းတီႈၼႂ်းထူင်ၼၼ်ႉ၊ ၼႂ်းမၼ်းမီးတႅင်ႈၶမ်းပေႃးတဵမ်ၵႂႃႇသဵင်ႈ။ လႆႈႁၼ်ၼင်ႇၼႆယဝ်ႉ ၶႃတင်းသွင် ပဵၼ်ဢၼ်ၸူမ်းသိူဝ်းၵႂႃႇတႄႉတႄႉဝႃႈဝႃႈ။ တႅင်ႈၶမ်းၼမ်ပေႃးပဵၼ်ၼၼ်ၼႆ ႁဝ်းၵေႃႈထၢင်ႇဝႆႉ ၼႂ်းမၼ်းတေမီးၶူဝ်းၵႃႈၶၼ်ယႂ်ႇသေဢၼ်ဢၼ်ယူႇ။ ႁဝ်းဢမ်ႇထၢင်ႇဝႃႈ တေမီးတႅင်ႈၶမ်းၼမ်ပဵၼ်ၼၼ်ၼႆ။ ၵမ်းလိုၼ်း ႁႃးတေလႆႈပူၼ်ႉတၢင်းၽၢၼ်ယဝ်ႉ။ မိူဝ်ႈလဵဝ်တႄႉ ႁဝ်းဢဝ်ၶူဝ်းဢၼ်ၼႆႉ ၸႂ်ႉလႆႈယဝ်ႉ ဢမ်ႇၸႂ်ႈႁႃႉသူ။ ၸဝ်ႈမၼ်းၵေႃႈ ဢၢပ်ႈပၼ်ႁဝ်းယဝ်ႉလူး။ ၸႂ်ႈယဝ်ႉၼႃသူ၊ ၶူဝ်းဢၼ်ၼႆႉ ပဵၼ်ၶူဝ်းၶွင်ႁႃးသဵင်ႈသဵင်ႈယဝ်ႉ။ ပဵၼ်သင်လႄႈပေႃးၼႆ၊ ၶူဝ်းဢၼ်ၼႆႉ ဢမ်ႇၸႂ်ႈၵူၼ်းထမ်ႇမတႃႇၵေႃႉပၼ်၊ ပဵၼ်သထေးလူင်ၵေႃႉတွၼ်ႈပၼ်ဢိူဝ်ႈ။ ၵူၼ်းၵေႃႉဢၼ်မႃးဢၢပ်ႈဝႆႉၼၼ်ႉ မၼ်းဢမ်ႇၸႂ်ႈၵူၼ်းထမ်ႇမတႃႇ၊ ပဵၼ်ၽူႈမၢၵ်ႈမီးၵေႃႉၼိုင်ႈ။ မၼ်းတေႁူႉဝႃႈ ႁႃးတေလႆႈထူပ်းတၢင်းယၢပ်ႇၼႆသေ ၸင်ႇတေဢဝ်မႃးဢၢပ်ႈဝႆႉပၼ်ႁႃးၵေႃႈဢမ်ႇႁူႉ။ ၵူၺ်းၵႃႈ ႁဝ်းဢမ်ႇတွင်းလႆႈ၊ မၼ်းၶႂ်ႈမႃးၸၢမ်းတူၺ်းၸႂ်ႁဝ်းၵေႃႈ ပဵၼ်လႆႈဢိူဝ်ႈ။ ၵွပ်ႈၼၼ် ႁႃးၸင်ႇထုၵ်ႇလႆႈၶူဝ်းဢၼ်ၼႆႉ။ ဢၼ်သူလၢတ်ႈမႃးၼႆႉၵေႃႈ မႅၼ်ႈတႄႉယဝ်ႉ။ မၼ်းတေမႃးၸၢမ်းၸႂ်ႁဝ်းတႄႉတႄႉ။ မိူဝ်ႈလဵဝ်တႄႉ ၶႅမ်ႉလႅပ်ႈၵႂႃႇယဝ်ႉ။ ၵွပ်ႈၼၼ် ၸင်ႇပၼ်ၶူဝ်းတွၼ်ႈႁႃးဢၼ်ၼႆႉၼၼ်ႉၼႃ။ ၶႃၽူဝ်မေးၵေႃႈ ပဵၼ်ဢၼ်ၸူမ်းသိူဝ်းၸႂ်ၵႂႃႇတႄႉတႄႉ။ ယဝ်ႉၵေႃႈ သၢႆႈတႅၼ်းၶိုၼ်း ငိုၼ်းဢၼ်လႆႈၵူႈယိမ်တီႈၵူၼ်းဝၢၼ်ႈၶဝ်ၼၼ်ႉသဵင်ႈသဵင်ႈ။ ဝၢႆးၼၼ်ႉ ၶႃၽူဝ်မေး ၵိုင်းၵၢင်း ၶိုၼ်ႈပဵၼ်သထေးမၢၵ်ႈမီးလိူဝ်ပိူၼ်ႈ တီႈၼႂ်းမူႇဝၢၼ်ႈၼၼ်ႉၵႂႃႇ။ ၸင်ႇႁဵတ်းႁိူၼ်းတိုၵ်းလူင်လင်ၼိုင်ႈ ၶိုၵ်ႉၶိုၵ်ႉၶႅမ်ႉၶႅမ်ႉ ႁွင်ႉၶႃႈၸႂ်ႉတင်းၼမ်တင်းလၢႆ။ ပေႃးၵူၼ်းဝၢၼ်ႈၶဝ် မီးတၢင်းယၢပ်ႇသင်သေဢမ်ႇဝႃႈ ၸၢႆးဢၢႆႈၵေႃႈ ၸွႆႈထႅမ်ပၼ်ဢွၼ်တၢင်းသုတ်း။ မိူဝ်ႈလဵဝ်တႄႉ ၵူၼ်းဝၢၼ်ႈၶဝ်ၵေႃႈ ဢွၼ်ၵၼ်ၼပ်ႉယမ်ၸၢႆးဢၢႆႈၵႂႃႇမူတ်း။ သထေးၸႂ်ၵူတ်ႉ လႆႈႁၼ်ၼင်ႇၼႆယဝ်ႉ မီးၸႂ်ဢမ်ႇၼႃႇလူဝ်ႇ တီႈၼိူဝ်ၸၢႆးဢၢႆႈၵႂႃႇ။ ၸၢႆးဢၢႆႈၼႆႉ မၼ်းၵႂႃႇဢဝ်ၶူဝ်းၶမ်းတီႈလႂ်မႃးၼမ်ပဵၼ်ၼၼ်ၼႆ။ တေႃႈၼင်ႇ လၢၼ်ႉၶၢႆၶူဝ်းမၼ်း ယင်းလႆႈၶၢႆပႅတ်ႈ၊ လိူဝ်ၼၼ်ႉ လႆႈၵႂႃႇၵူႈငိုၼ်းတီႈၵူၼ်းဝၢၼ်ႈၶဝ်ထႅင်ႈ။ ႁဵတ်းႁိုဝ်သေပဵၼ်ၸိူင်ႉၼႆၵႂႃႇလႃႇၼႆ။ မိူဝ်ႈလဵဝ်တႄႉ မၼ်းၸၢႆးမၢၵ်ႈမီးလိူဝ်သေၵဝ်ၵႂႃႇ ပဵၼ်လၢႆပုၼ်ႈယဝ်ႉ။ ဢွၼ်တၢင်းၼၼ်ႉ ၵူၼ်းဝၢၼ်ႈၵူၼ်းသူၼ်ၶဝ် ၼပ်ႉယမ်တီႈၼိူဝ်ၵဝ်ၵႃႈႁိုဝ်။ မိူဝ်ႈလဵဝ်သမ်ႉ ၵွင်ႇလင်ပႅတ်ႈၵဝ်သေ ၵႂႃႇၼပ်ႉယမ်ၸၢႆးဢၢႆႈပႅတ်ႈမူတ်း။ တေႃႈၼင်ႇ ၶႃႈၸႂ်ႉတီႈႁိူၼ်းၵဝ် ယင်းပၢႆႈၵႂႃႇႁဵတ်းၵၢၼ်တီႈႁိူၼ်းၸၢႆးဢၢႆႈယဝ်ႉ။ ၵဝ်တေယဵၼ်းၵၼ်ၵႂႃႇ ဢမ်ႇလႆႈထႅင်ႈယဝ်ႉ။ ၵဝ်လူဝ်ႇလႆႈၶပ်းၶိုင်လွၵ်းလၢႆးသေလွင်ႈလွင်ႈ။ သထေးၵေႃႈ ယွၼ်ႉၸႂ်ဢမ်ႇၼႃႇလူဝ်ႇလႄႈ ဢဝ်ငိုၼ်းပၼ်မေႃယႃသေ သိုဝ်ႉမႃးယႃၵွင်ႉထႅင်ႈတင်းၼမ်။ ဝၢႆးၼၼ်ႉ ႁွင်ႉဢဝ်ၸၢႆးဢၢႆႈ မႃးလႄႇတီႈႁိူၼ်းမၼ်း။ ၶႂၢင်းပၼ်ၵဝ်လႄႈၼႃ ၸၢႆးဢၢႆႈ၊ ၵဝ်လႆႈႁဵတ်းၽိတ်းတီႈၼိူဝ်မႂ်းမႃးၼမ်ၼႃႇယဝ်ႉ။ မိူဝ်ႈလဵဝ်ၵဝ်ႁူႉတၢင်းၽိတ်းၵဝ်ဢိူဝ်ႈ။ ယွၼ်ႉၵဝ်လႄႈ မႂ်းလႆႈထူပ်းတၢင်းယၢပ်ႇမႃးၵေႃႈတင်းၼမ် ၵဝ်ႁူႉလီယူႇ။ ၵူၺ်းၵႃႈဝႃႈ မိူဝ်ႈၼၼ်ႉ ယွၼ်ႉၵဝ်မီးၸႂ်လေႃးၽႁႅင်းလႄႈ လႆႈပဵၼ်ၵႂႃႇၵူၺ်း၊ လႆႈႁဵတ်းႁၢႆႉတီႈၼိူဝ်မႂ်းၵႂႃႇတင်းၼမ်။ မႂ်းၼႆႉပဵၼ်ၵူၼ်းမီးၼမ်ႉၸႂ်လီၵေႃႉၼိုင်ႈ။ ၵွပ်ႈပိူဝ်ႈၼၼ်လႄႈ ၽီၶဝ်မႃးမႃႉပၼ်မႂ်း ထိုင်တီႈပေႃးမၢၵ်ႈမီးလိူဝ်သေၵဝ်ၵႂႃႇ။ တီႈတႄႉမၼ်းႁဵတ်းလီၵေႃႈ လႆႈလီတႄႉတႄႉလူး။ ၵဝ်ႁူႉယူႇဝႃႈ မႂ်းတေဢမ်ႇပွႆႇဝၢင်းၶႂၢင်းပၼ်ၵဝ်လႆႈ ဢၼ်ဝႃႈၼၼ်။ ၵူၺ်းၵႃႈဝႃႈ ၵဝ်ယွၼ်းတွင်းပၢၼ်ႇမႂ်းတႄႉတႄႉဢိူဝ်ႈ။ ယဝ်ႉၵေႃႈ ငိုၼ်းၵႃႈမၼ်ႈမႂ်းတင်းသဵင်ႈ ၵဝ်တေပၼ်ၶိုၼ်းမူတ်းမူတ်း။ ဢမ်ႇပဵၼ်သင်ၶႃႈၼႃ ပေႃႈလဵင်ႉသထေးႁဝ်း။ လွင်ႈၼႆႉ ၶႃႈပွင်ႇၸႂ်ပၼ်တီႈၼိူဝ်ပေႃႈလဵင်ႉႁဝ်းယူႇ။ ယွၼ်ႉၸၢတ်ႈၵွၼ်ႇၶႃႈဢမ်ႇလီလႄႈ လႆႈထူပ်းလွင်ႈၵၢမ်ႇႁၢႆႉၸိူင်ႉၼႆၵူၺ်း။ တွၼ်ႈတႃႇတေပၼ်တၢင်းၽိတ်းသထေးႁဝ်းၼၼ်ႉ ၶႃႈဢမ်ႇမီးပႃႇဝႃႇဢႃႇၼႃႇဢီႈသင်။ ၶႃႈၶႂၢင်းပၼ်သထေးႁဝ်းလႆႈယူႇ။ လွင်ႈဢၼ်ပူၼ်ႉၵေႃႈ ပွႆႇႁႂ်ႈမၼ်းပူၼ်ႉၵႂႃႇၶႃႈလႄႈ။ မႂ်းဝႃႈတႄႉႁႃႉ ၸၢႆးဢၢႆႈ၊ မႂ်းလၢတ်ႈတႄႉတႄႉႁႃႉၼႆ၊ မႂ်းၶႂၢင်းပၼ်ၵဝ်တႄႉတႄႉယဝ်ႉႁႃႉ။ ၸႂ်ႈယဝ်ႉၶႃႈ၊ ၶႃႈၶႂၢင်းပၼ်သထေးႁဝ်းၵူႈလွင်ႈလွင်ႈ။ ၶႃႈမီးၵၢၼ်လႄႈ တေယွၼ်းပွၵ်ႈမိူဝ်းၵွၼ်ႇ။ ၵမ်းၵွၼ်ႇၼႆလႃႇ ၸၢႆးဢၢႆႈ၊ သင်ဝႃႈမႂ်းၶႂၢင်းပၼ်ၵဝ်တႄႉတႄႉ ၵိၼ်ၼမ်ႉၵတ်းၵွၵ်းၼိုင်ႈသေ ၸင်ႇတေပွၵ်ႈမိူဝ်းလႄႈ။ ၵမ်းၼိုင်ႈလႄႈၼႃ ႁႂ်ႈၵဝ်ပေႃးလႆႈယဵၼ်ၸႂ်ၼၼ်ႉၼႃ။ ပေႃးဢမ်ႇၼၼ် ၵဝ်တေထၢင်ႇဝႃႈ မႂ်းဢမ်ႇၶႂၢင်းပၼ်ၵဝ်ၼႆၵူၺ်းဢိူဝ်ႈ။ လီယဝ်ႉၶႃႈ၊ ပေႃးၼၼ်ၵေႃႈ ၶႃႈတေၼင်ႈပႂ်ႉသထေးႁဝ်းဝႆႉ။ ဢဝ်ၼမ်ႉၵတ်းၵွၵ်းဢွၼ်ႇၼိုင်ႈၵေႃႈလႆႈယဝ်ႉ၊ တၢင်ႇလွင်ႈဢမ်ႇလူဝ်ႇဢီႈသင်ၶႃႈၼႃ။ မိူဝ်ႈၽွင်းသထေးၵႂႃႇဢဝ်ၼမ်ႉၼၼ်ႉ သထေးၵေႃႈဢဝ်ယႃႈၵွင်ႉ ၽွၵ်းသႂ်ႇၼႂ်းၼမ်ႉသေ ပၼ်ႁႂ်ႈၸၢႆးဢၢႆႈၵိၼ်ၵမ်းလဵဝ်။ ၸၢႆးဢၢႆႈၵေႃႈ ဢမ်ႇဝူၼ်ႉသင်သေ ၵိၼ်ၼမ်ႉၼၼ်ႉ။ ဝၢႆးၼၼ်ႉ ၸၢႆးဢၢႆႈဢဝ်ငိုၼ်းၵႃႈမၼ်ႈမၼ်းသေ ပွၵ်ႈမိူဝ်းၶိုၼ်းႁိူၼ်း။ ၸၢႆးဢၢႆႈဢွၵ်ႇၵႂႃႇယဝ်ႉ သထေးၵေႃႈ ၸင်ႇဝူၼ်ႉၼႂ်းၸႂ်ဝႃႈ ဢမ်ႇႁိုင်သင် ၵဝ်တေလႆႈငိၼ်းၶၢဝ်ႇလီယဝ်ႉ။ ပေႃးဢမ်ႇမီးမႂ်း ၵဝ်ၸွင်ႇတေလႆႈယူႇၵတ်းၵတ်းယဵၼ်ယဵၼ်။ ပႂ်ႉထႅင်ႈၵမ်းၼိုင်ႈၵူၺ်း ၸၢတ်ႈပၢၼ်မႂ်းၵေႃႈ တေၸူမ်ႁၢႆၵႂႃႇယဝ်ႉ။ သထေးၵေႃႈ ပႂ်ႉထွမ်ႇၶၢဝ်ႇၸၢႆးဢၢႆႈ ပေႃးတင်းႁိုင် ထိုင်တီႈဢမ်ႇလႆႈငိၼ်းၶၢဝ်ႇဢီႈသင်လႄႈ သမ်ႉပေႃးဢၢမ်းဢေႃႈၵႂႃႇၵမ်းလဵဝ်။ ႁဵတ်းၼႆသေ ထိုင်ၼင်ႇဝၼ်းၼိုင်ႈ ၽိူဝ်ႇထိုင်ၵၢင်ၼႂ် သထေးလႆႈႁၼ်ၸၢႆးဢၢႆႈ လၢတ်ႈတေႃႇတင်းၵူၼ်းဝၢၼ်ႈၶဝ်သွင်ၵေႃႉယူႇ။ သထေးလႆႈႁၼ်ၸၢႆးဢၢႆႈ ဢမ်ႇပဵၼ်သင်လႄႈ ပဵၼ်ဢၼ်ၸႂ်လမ်တေႃးသၵႂႃႇ။ ပဵၼ်သင်လႄႈ ဢၢႆႈၵေႃႉၼႆႉ ဢမ်ႇပႆႇတၢႆၵွၼ်ႇလႃႇၼႆ။ ယႃႈၵွင်ႉၼၼ်ႉ ဢမ်ႇႁဵတ်းၵၢၼ်မၼ်းယဝ်ႉႁႃႉ။ မေႃယႃၵေႃႉၼၼ်ႉ တေပႄႉလႅၼ်ၵဝ်ၵူၺ်းၵေႃႈဢမ်ႇႁူႉ။ ၵဝ်လူဝ်ႇလႆႈၵႂႃႇထၢမ်တူၺ်းမေႃယႃၶိုၼ်းယဝ်ႉ။ ၵဝ်ပၼ်ငိုၼ်းမၼ်းဝႆႉတင်းၼမ် ႁတ်းမႃးယွၵ်ႇလႅၼ်ၵဝ်ၸိူင်ႉၼႆ။ မေႃယႃ ၵဝ်တေဢမ်ႇပွႆႇမႂ်းဝႆႉၼႃႈ။ သထေးၵေႃႈၸႂ်လမ်သေ ၸင်ႇလႆႈၵႂႃႇၸူးတီႈသြႃႇမေႃယႃၼၼ်ႉၵမ်းလဵဝ်။ ၼႄႇ မေႃယႃ မႂ်းပၼ်ယႃႈၵွင်ႉၵဝ်ၵႂႃႇၸိူင်ႉႁိုဝ်လႃႇ။ ၵဝ်လဵင်ႉၸၢႆးဢၢႆႈ တေႃႈယင်းဢမ်ႇပဵၼ်သင်။ သထေးႁဝ်းလၢတ်ႈသင်ဢွၵ်ႇမႃးၶႃႈလႃႇၼႆ။ ၶႃႈပၼ်ယႃႈၵွင်ႉတီႈသထေးႁဝ်းၵႂႃႇတင်းၼမ်။ ယႃႈၵွင်ႉၼၼ်ႉ ပေႃးၵိၼ်မႅၼ်ႈသွင်ယွတ်ႇၵူၺ်းၵေႃႈ တၢႆလႆႈၵမ်းလဵဝ်။ မႂ်းႁတ်းမႃးလႅၼ်ၵဝ်ၵွၼ်ႇႁႃႉ။ ၵဝ်ယႃႈၵွင်ႉၼၼ်ႉ လေႃးၼမ်ႉၵတ်းသေ လဵင်ႉပၼ်မၼ်းၸၢႆး ၸဵမ်မိူဝ်ႈဝႃးယဝ်ႉ။ တေႃႇမိူဝ်ႈၼႆႉ မၼ်းၸၢႆးဢမ်ႇလႆႈပဵၼ်ဢီႈသင်။ ၵဝ်လႆႈႁၼ်မႃးတႂ်ႈၼႃႈတႂ်ႈတႃၵဝ် မိူဝ်ႈၸဝ်ႉၼၼ်ႉယဝ်ႉ။ မႂ်းလႅၼ်ၵဝ်ဢမ်ႇၸႂ်ႈႁႃႉ။ မႂ်းၼႆႉမေႃလႅၼ်တႄႉတႄႉလူး။ ပၼ်ငိုၼ်းၵဝ်မႃးၶိုၼ်း။ သထေး ၶႃႈဢမ်ႇလႆႈလႅၼ်တႄႉတႄႉဢေႃႈ။ ယႃႈၵွင်ႉၼၼ်ႉ မၼ်းႁႅင်းတႄႉတႄႉ။ သင်ဢမ်ႇယုမ်ႇ သထေးႁဝ်းၵိၼ်တူၺ်းသွင်ယွတ်ႇလႄႈ။ သထေးႁဝ်းတေလူမ်ႉတၢႆၵႂႃႇတီႈၼႆႈၵမ်းလဵဝ်ၵွၼ်ႇ။ ငိုၼ်းဢီႈသင်။ ငိုၼ်းၼၼ်ႉ လႅၵ်ႈၵၼ်တင်းယႃႈၵွင်ႉသထေးႁဝ်းယဝ်ႉလူး။ မိူဝ်ႈလဵဝ် ၵဝ်သမ်ႉတေလႆႈပၼ်ၶိုၼ်းငိုၼ်းသထေးႁဝ်းႁဵတ်းသင်။ ၶႃႈလၢတ်ႈယဝ်ႉယဝ်ႉ ဢမ်ႇၸႂ်ႈႁႃႉ။ ၵွင်ႉမၼ်းၼႆႉ ႁႅင်းတႄႉတႄႉ။ ပေႃးလႆႈၵိၼ်ၺႃးယႃႈၵွင်ႉဢၼ်ၼႆႉ ဢမ်ႇပူၼ်ႉ 10 မိၼိတ်ႉ တၵ်းတၢႆဢမၢၼ်ႇဢမ်ႇႁၢင်ႉ။ မႂ်းထၢင်ႇဝႃႈၵဝ်လႅၼ်ၼႆႁႃႉ။ ဢဝ်ယႃႈၵွင်ႉၼၼ်ႉပၼ်ၵဝ်မႃးလူး။ ၵဝ်တေၵိၼ်ၼႄၽၢႆႇၼႃႈမႂ်း။ သင်ဝႃႈၵဝ်ၵိၼ်သေဢမ်ႇပဵၼ်သင်တႄႉ မႂ်းတေလႆႈသၢႆႈၶိုၼ်းငိုၼ်းၵဝ်သွင်ပုၼ်ႈ ၸွင်ႇပွင်ႇၸႂ်ႁိုဝ်။ ၼႆႉတေႁဵတ်းႁိုဝ်ပဵၼ်လႆႈ။ မႂ်းဢမ်ႇယုမ်ႇၸႂ်ႁႃႉ။ ၵွင်ႉဢၼ်မႂ်းပၼ်ၵဝ်ၵႂႃႇမိူဝ်ႈဝႃးၼၼ်ႉ ဢဝ်မႃးပၼ်ၵဝ်ၶိုၼ်းလူး။ ၵဝ်တေၵိၼ်ၼႄၽၢႆႇၼႃႈမႂ်းၵမ်းလဵဝ်။ သထေးၵေႃႈဢဝ်ယႃႈၵွင်ႉသႂ်ႇၼႂ်းၼမ်ႉသေ ၵိၼ်ၼႄမေႃယႃၼၼ်ႉၵမ်းလဵဝ်။ ၵိၼ်ၵႂႃႇဢမ်ႇပေႃးႁိုင် ထိုင်တီႈသထေးလႆႈလူမ်ႉလူင်းၵႂႃႇ ယူႇၵမ်းၼိုင်ႈလႆႈသဵင်ႈသၢႆၸႂ်ၵႂႃႇယူႇယဝ်ႉ။ ႁဵတ်းၼႆသေ ဢပုမ်ႇႁဝ်းၶႃႈၵေႃႈ ပဵၼ်ဢၼ်သုတ်းၵႂႃႇတီႈၼႆႈယဝ်ႉၶႃႈ။ ၶွပ်ႈၸႂ်ယႂ်ႇၼမ်ထိုင်ပီႈၼွင်ႉၽူႈပၼ်ႁႅင်းၶႃႈၵူႈၵေႃႉတင်းသဵင်ႈယူႇဢေႃႈ။